မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ မိူဝ်ႈၼႆႉ ၶႃႈႁဝ်း သြႃႇၶူးမိူင်းလီ လႆႈၶိုၼ်း ၽိတ်ႈမွၵ်ႇဢဝ် ၸိၼ်းသႄႇ ၽူႈမီးတၢင်းႁူႉ ၽၢႆႇတူၺ်းႁူင်ၸုၺ်ႉ ၸိၼ်းသႄႇ တူင်ႇၸိၼ်း ဢၼ်ၼၼ်ႉၵေႃႈ ပဵၼ်တၢင်ႇတၢင်းၶႄႇၼေႃႈ။ ၽူႈမီးၵႂၢမ်းႁူႉၵႂၢမ်းႁၼ် တၢင်းႁူႉတၢင်းႁၼ်ၶဝ်ၸဝ်ႈ လႆႈၵႂႃႇႁဵၼ်းမႃး သွၼ်မႃးၵေႃႈ မိူဝ်ႈလဵဝ်ၶိုၼ်းမႃး ႁွတ်ႈတီႈၵဵင်းမႆႇဢႃႉ ၵေႃႈတေ မိူဝ်ႈၼႆႉ တေမႃးဢွၵ်ႇလၢတ်ႈလွင်ႈ ၸဵတ်းလုၵ်ႈဝၼ်း မၼ်းၸဝ်ႈတေၶိုၼ်းသပ်းလႅင်းၼႄလွင်ႈဝႃႈ ၸဵတ်းလုၵ်ႈဝၼ်း မီးၽွၼ်းလီၸိူင်ႉႁိုဝ် မႅၼ်ႈၵၼ်ၸိူင်ႉႁိုဝ် လႄႈၵေႃႈ ၽွၼ်းလီၽွၼ်းၸႃႉ မီးၸိူင်ႉႁိုဝ်ၽွင်ႈ ဢၼ်တီႈမႅၼ်ႈၵၼ် ဝၼ်းၼိုင်ႈလႄႈဝၼ်းၼိုင်ႈ ပဵၼ်ၸိူင်ႉႁိုဝ်၊ ဝၼ်းၼိုင်ႈလႄႈတင်းဝၼ်း ဝၼ်းၼိုင်ႈ ဢမ်ႇထုၵ်ႇၵၼ် ဢမ်ႇမႅၼ်ႈၵၼ် သမ်ႉပဵၼ်ၸိူင်ႉႁိုဝ် ၸဵမ်ၸိူဝ်းၼႆႉၵႂႃႇ တူၺ်း ၸဵတ်းလုၵ်ႈဝၼ်း ထၢတ်ႈၸႂ်ပဵၼ်ၸိူင်ႉႁိုဝ်၊ ၼမ်ႉၸႂ်ပဵၼ်ၸိူင်ႉႁိုဝ်၊ တၢင်းယၢမ်ႈပဵၼ်ၸိူင်ႉႁိုဝ်၊ ဢၵျၢင်ႉတၢင်းယၢမ်ႈမီးၸိူင်ႉႁိုဝ်၊ လွင်ႈၸိၼ်းသႄႇ လွင်ႈႁူင်ၸုၺ်ႉ ၼႃႇ ၼင်ႇႁိုဝ်တေမၢၵ်ႈတေမီး ပၢႆးမၢၵ်ႈမီး မိူဝ်ႈလႂ်တေၶိုၼ်ႈ မိူဝ်ႈလႂ်တေလူင်း လႄႈၵေႃႈ ဝၼ်းထွၵ်ႇၵၼ် ဝၼ်းႁၵ်ႉၵၼ် ၸဵမ်ၸိူဝ်းၼၼ်ႉၵႂႃႇ။ ပေႃးဝႃႈ မၼ်းၸဝ်ႈၶႆႈယဝ်ႉ လွင်ႈၸဵတ်းလုၵ်ႈဝၼ်းၼႆႉ တေသိုပ်ႇၵႂႃႇတၢင်းၼႃႈၵေႃႈ တေမီးထႅင်ႈလွင်ႈတူၺ်းၼႃႈတႃ တူၺ်းၶူၼ်တႃ တူၺ်းၼႃႈၽၢၵ်ႇ တူၺ်းၵွင်းၶူႈလင် တူၺ်းၵႅမ်ႈ တူၺ်းၵၢင်း တူၺ်းသူပ်း ၸဵမ်ၸိူဝ်းၼၼ်ႉၵႂႃႇၶႃႈ။ တူၺ်း ပေႃးႁၼ်ၼႃႈၵူၼ်းၵေႃႈႁူႉၸႂ် တူၺ်းဝႂ်ႁူၼေႃႈ ပိူၼ်ႈႁွင်ႉဝႃႈ ငူဝ်ႇႁဵင်း ၼႃႈၶႃႈ။ ၼၼ်ႉၵေႃႈ တေမႃးဢုပ်ႇၼႄ ပေႃႈမႄႈပီႈၼွင်ႉၶဝ် ပႂ်ႉထွမ်ႇတူၺ်းတၢင်းၼႃႈၶႃႈၼေႃႈ။ တေသိုပ်ႇဝၼ်းတွၼ်ႈ ဝၼ်းတွၼ်ႈ ႁႂ်ႈၵေႃႈဢုပ်ႇတေႃႇတႆႇၶႆႈၵႂႃႇ ပၼ်တၢင်းႁူႉ ပေႃႈမႄႈပီႈၼွင်ႉၶဝ်။ လႄႈၵေႃႈ ပေႃးၶႂ်ႈတူၺ်းပႄႇတၢင်ႇၼႆၵေႃႈ မၼ်းၸဝ်ႈၵေႃႈတူၺ်းပႃးၼႃႈ။ ၶႂ်ႈထူဝ်းမႃးဢုပ်ႇမၼ်းၸဝ်ႈၵေႃႈ ပေႃးၵမ်းလိုၼ်းၼႃႈ ပေႃးတေယဝ်ႉၼႆ တေ မၼ်းၸဝ်ႈတေပၼ်မၢႆၽူင်းဝႆႉ မၢႆထူဝ်းရသပ်းၼႃႈ။ ၵေႃႈၵပ်းသိုပ်ႇတီႈၸဝ်ႈ ၶႂ်ႈတူၺ်းၸိၼ်းသႄႇ။ လႄႈၵေႃႈ မိူဝ်ႈၼႆႉၵေႃႈ မီးၶၢဝ်းယၢမ်း 1 ၸူဝ်ႈမူင်း မွၵ်ႈၵႃႈၼၼ်ႉၼႃႈ။ ၵေႃႈပူၼ်ႉမႃးၵေႃႈ ၸိၼ်းသႄႇၵေႃႈဢမ်ႇတၼ်း ပီႈၼွင်ႉႁွင်ႉၵႂႃႇတၢင်း ႁွင်ႉၵႂႃႇတၢင်း ၵႂႃႇၸတ်းႁိူၼ်းပိူၼ်ႈ ၵႂႃႇၸတ်းလၢၼ်ႉၶၢႆ တၢင်းၶၢႆပိူၼ်ႈ ၵႂႃႇၸတ်းတီႈယူႇတီႈသဝ်းပိူၼ်ႈၼႃႈ။ မီးၵူၼ်းႁွင်ႉၼမ် သမ်ႉပေႃးဢမ်ႇလႆႈယူႇလႆႈသဝ်း ၵၢၼ်ၸဝ်ႈၼမ်။ မိူဝ်ႈၼႆႉၵေႃႈ တၼ်းၶၢဝ်းယၢမ်းၸူဝ်ႈမူင်း ၶႃႈၵေႃႈဝႃႈ မႃးသိုပ်ႇဢုပ်ႇ ဢၼ်ႁဝ်းလႆႈဢုပ်ႇၵႂႃႇ ၸဵတ်းလုၵ်ႈဝၼ်းၼၼ်ႉ ဢၼ်မၼ်းၸဝ်ႈဝႃႈ တေၶိုၼ်းဢုပ်ႇၶိုၼ်းတၢင်းလင်ႁႂ်ႈၵေႃႈ မႃးႁိုင်ဢႃႈ။ တေၶိုၼ်းတေႃႇတႆႇၶႆႈၶိုၼ်းတၢင်းလင် ၵူဝ်ပီႈၼွင်ႉႁဝ်းၶဝ်လႆႈလိုမ်းၵႂႃႇ။ ႁဝ်းၶိုၼ်းဢုပ်ႇသမ်ႉသမ်ႉၵၼ်ၼႃႈၼေႃႈ။ ပေႃးၵႆႉဢုပ်ႇ ၵႆႉဢုပ်ႇၼႆ တေတွင်းၼေႃႈ။ ပႂ်ႉထွမ်ႇတူၺ်းၶႃႈ တင်ႈတႄႇဝၼ်းတိတ်ႉ ဝၼ်းၸၼ် ဝၼ်းဢင်းၵၢၼ်း ဝၼ်းပုတ်ႉ ဝၼ်းၽတ်း ဝၼ်းသုၵ်း ဝၼ်းသဝ်ၵႂႃႇ တေပဵၼ်ၸိူင်ႉႁိုဝ် မီးၸိူင်ႉႁိုဝ်ၶႃႈ။ ပႂ်ႉထွမ်ႇၸွမ်းၵၼ်ၶႃႈၼေႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ မႂ်ႇသုင်ၶႃႈ။ ႁူပ်ႉၵပ်းၸိၼ်းသႄႇတႆးႁဝ်းၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ၽူႈႁပ်ႉထွမ်ႇငိၼ်းႁဝ်းၶဝ် တင်းမူတ်းတင်းသဵင်ႈၶႃႈ။ မိူဝ်ႈၼႆႉ ႁဝ်းသိၼ်းသႄႇ မီးၶၢဝ်းယၢမ်းဢိတ်းဢွၼ်ႇၼိုင်ႈ ဢိတ်းတွၼ်ႈၼိုင်ႈ ၵေႃႈၵမ်ႉၶႂ်ႈႁႂ်ႈ သဵင်ႈသုမ်းၶၢဝ်းယၢမ်းလၢႆလၢႆ လႄႈ တေလႆႈဢဝ်ၶၢဝ်းယၢမ်းဢၼ်မီးၵႃႈမီးၶၼ်ၼႆႉ မႃးလၢတ်ႈပၼ် တၢင်းႁူႉပၼ် ပေႃႈမႄႈပီႈၼွင်ႉႁဝ်း လႆႈထွမ်ႇငိၼ်းၵၼ် ၸဵတ်းလုၵ်ႈဝၼ်း ၵေႃႈထၢမ်ၵၼ်မႃးတင်းၼမ်။ ၵူၺ်းၵႃႈ ဝၼ်းၼၼ်ႉလၢတ်ႈၵေႃႈ ဢမ်ႇတၼ်းယဝ်ႉသဵင်ႈလႆႈ။ မိူဝ်ႈၼႆႉၵေႃႈ ဢမ်ႇႁူႉဝႃႈ တေလၢတ်ႈလႆႈယဝ်ႉသဵင်ႈလႆႈယူႇႁႃႉ။ ဝၼ်းၼၼ်ႉလၢတ်ႈၵႂႃႇၵေႃႈ တိတ်းၸၼ်ႇဢင်းၵၢၼ်း ဢၼ်ၼၼ်ႉၵူၺ်းၶႃႈယဝ်ႉ။ ၵူၺ်းၵႃႈ တေ မိူၼ်တေလိုမ်းၵၼ်ၵႂႃႇယဝ်ႉ ၵေႃႈတေလႆႈမႃးလၢတ်ႈၶိုၼ်းတၢင်းလင်ၶႃႈ။ ဢဝ်တင်ႈတႄႇဝၼ်းတိတ်းၵႂႃႇၵမ်းလဵဝ်ၼေႃႈ။ ဢူဝ်ႇၶေႇ မိူဝ်ႈၼႆႉ မီးၶၢဝ်းယၢမ်းဢိတ်းဢွၼ်ႇဢိတ်း မိူဝ်ႈၵႆႈ ၶူးမိူင်းလီႁဝ်းၵေႃႈ လႆႈသိုပ်ႇၽူင်းႁႃဝႃႈ ၸွင်ႇမီးၶၢဝ်းယၢမ်းၶႃႈ။ ၵူၼ်းပီႈၼွင်ႉတႆးႁဝ်းတင်းၼမ် ၶႂ်ႈႁူႉလွင်ႈၸဵတ်းလုၵ်ႈဝၼ်းၵၼ် လၢတ်ႈၶဝ်ႈမႃးၵၼ်တင်းၼမ်ၶႃႈၼႆ။ ၵေႃႈမီးၶၢဝ်းယၢမ်းယူႇၶႃႈ ဢိတ်းဢီႈမွၵ်ႈၸူဝ်ႈမူင်းၼိုင်ႈ ဝႃႈၼႆၶႃႈ။ ၶုင်းလီ ပၼ်သုမ်းၶၢဝ်းယၢမ်း မီးၸူဝ်ႈမူင်းၵေႃႈ မႃးလၢတ်ႈၸူဝ်ႈမူင်းဝႃႈ မီးၵႃႈႁိုဝ်ၵေႃႈ လၢတ်ႈၵၼ်ၼၼ်ႉၼႃႇ ၼႆၶႃႈ။ ႁဝ်းၵေႃႈတေလႆႈမႃးလၢတ်ႈပၼ်။ ဢူဝ်ႇၶေႇ ႁဝ်းတေလၢတ်ႈပၼ်ၼႆႉ ၼႂ်းၸဵတ်းလုၵ်ႈဝၼ်းၼႆႉ ႁဝ်းတေႁူႉပႃးသင်ၼႆ မီးယူႇသီႇၶေႃႈၶႃႈၼႃႇ။ ၼိုင်ႈ တေလႆႈႁူႉၼမ်ႉၸႂ်ၼႃႇ ၼမ်ႉၸႂ် ဝႃႈၵူၼ်းၵိူတ်ႇဝၼ်းၼၼ်ႉ ဝၼ်းၼၼ်ႉ ပဵၼ်ၼမ်ႉၸႂ်ၶဝ်ပဵၼ်ၸိူင်ႉႁိုဝ်။ ပေႃးထႆးႁွင်ႉဝႃႈ ၼိသႆႇၸႂ်ၶေႃးၼႃႇ ပဵၼ်ၸိူင်ႉႁိုဝ်ၼႃႇ။ သွင် တေလႆႈႁူႉဝႃႈ ၸုတ်ႇဢွၼ်ႇ ၶေႃႈသေၼၼ်ႉ ၸုတ်ႇဢွၼ်ႇၶဝ်ၼၼ်ႉ မီးဝႆႉၸိူင်ႉႁိုဝ်ၽွင်ႈ ၵူၼ်းၵိူတ်ႇဝၼ်းၼၼ်ႉဝၼ်းၼၼ်ႉ။ ယဝ်ႉၵေႃႈ သၢမ် တေလႆႈႁူႉဝႃႈ ၼႃႈၵၢၼ်ဢၼ်ၶဝ်ထုၵ်ႇလီႁဵတ်းၵိၼ်ၼၼ်ႉ ၼႂ်းၽဝၸၢတ်ႈပၢၼ်ၼႆႉ ဢၼ်ႁဵတ်းလႄႈ တေလီသေဢွၼ်တၢင်းသေၵဝ်ႇ တေလႆႈမၢၵ်ႈမုၼ်းတုင်းတဝ်ႉ ယူႇလီၵိၼ်ဝၢၼ်ၼႆႉ ၵတ်းယဵၼ်တူဝ်ၵတ်းယဵၼ်ၸႂ် မီးငိုၼ်းၶမ်းႁႅင်းၽႂ်မၼ်း တေလႆႈၶိုၼ်ႈယႂ်ႇမႂ်ႇသုင်ၼၼ်ႉ ထုၵ်ႇလီႁဵတ်းၵိၼ်ၵၢၼ်သင်ၼႆၶႃႈ။ ၼႆႉ သၢမ် သီႇ တေလႆႈႁူႉ ဢႃႇယုၶဝ်ႈၸူဝ်ႈ ၶွင်ၵူၼ်းၵိူတ်ႇဝၼ်း ဢၼ်တိတ်းၸၼ်ႇ ဢင်းၵၢၼ်း ပုတ်ႉ ၽတ်း သုၵ်း သဝ် လႆႈႁူႉဝႃႈ ၵိူတ်ႇဝၼ်းသင် ဢႃႇယုၶဝ်ႈၸူဝ်ႈၶိင်ႇလႂ် ၼႆၶႃႈၼေႃႈ။ ဢူဝ်ႇၶေႇ ပွင်ႇၸႂ်ၵၼ်ၶႃႈၼေႃႈ။ တေမီးယူႇသီႇၶေႃႈၶႃႈ။ ပေႃးလၢတ်ႈဢမ်ႇတၼ်းသုတ်းလႄႈ ၽႅဝ် 1 ၸူဝ်ႈမူင်း ၵေႃႈပဵၼ်သင်ၶႃႈ ၵွႆႈမႃးသိုပ်ႇဢဝ်ဝၼ်းဢၼ်ပႆႇလႆႈလၢတ်ႈၼၼ်ႉၵႂႃႇထႅင်ႈ ႁဵတ်းၼႆၶႃႈၼေႃႈ။ တေဢမ်ႇပွၵ်ႈၶိုၼ်းၵမ်းသၢမ်ၶႃႈ။ ဢၼ်ၼႆႉပဵၼ်ပွၵ်ႈထူၼ်ႈသွင် တီႈတေပွၵ်ႈၶိုၼ်း။ ဢူဝ်ႇၶေႇ ႁဝ်းတေ ဢွၼ်တၢင်းသုတ်းတေလၢတ်ႈဝၼ်းတိတ်ႉၶႃႈ ဝၼ်းတိတ်ႉ။ ၵူၼ်းဝၼ်းတိတ်ႉၼႆႉ ပဵၼ်ၵူၼ်းတီႈ ပေႃးၵႂၢမ်းထႆးပိူၼ်ႈႁွင်ႉဝႃႈ ဢူဝ်ႇၶေႇ ၵူၼ်းဝၼ်းတိတ်ႉၼႆႉ ၵႂၢမ်းထႆးပိူၼ်ႈႁွင်ႉဝႃႈ ပဵၼ်ၵူၼ်းဢိတ်ႇသရႃႉ ၼႆၶႃႈၼေႃႈ။ ၵေႃႈၶႃႈတေလၢတ်ႈၵႂၢမ်းတႆးၶႃႈၵႃႈ ၵေႃႈႁဝ်းၵေႃႈတေဢဝ်ထႆးမႃးၸိမ်ၽွင်ႈ ၵွပ်ႈပိူဝ်ႈၼႆ မွင်ၶေႃႈမွင်ၵႂၢမ်းမၼ်း ႁဝ်းၵေႃႈယင်းဢမ်ႇႁူႉတေပိၼ်ႇပဵၼ်ၵႂၢမ်းတႆးၸိူင်ႉႁိုဝ်လႆႈ တဵမ်တဵမ်ထူၼ်ႈထူၼ်ႈၼႃႇ။ ၵူၼ်းဝၼ်းတိတ်ႉၼႆႉ ပဵၼ်ၵူၼ်းဢေးဢေးသေသေၶႃႈ ဢေးဢေးသေသေ ယဝ်ႉၵေႃႈ ၵျိူၵ်ႈႁႂ်ႈယွင်ႈၶိုၼ်ႈ ၼႃႇ ၵျိူၵ်ႈမီးမႃႇၼႃႉယႂ်ႇၶႃႈ ၵူၼ်းဝၼ်းတိတ်ႉၼႆႉ ဢမ်ႇၵျိူၵ်ႈဢွၼ်ႇၽႂ် ၼႃႇ ယဝ်ႉၵေႃႈ ပဵၼ်ၵူၼ်းတီႈ ဢမ်ႇယွမ်းၵူမ်ႈႁူဝ်ပၼ်ၽႂ်ငၢႆႈငၢႆႈ ၼႃႇ မၢင်ပွၵ်ႈၵျိူၵ်ႈ ၼိုင်ႈ ၵျိူၵ်ႈယွင်ႈ တူၺ်းပေႃးတၢၼ်ႇလဝ်ႈပၢၼ်ႇလူင်ဝႆႉ ၼႃႇ ယဝ်ႉၵေႃႈ မီးတၢင်းယုမ်ႇယမ် ၼမ်ႉၵတ်ႉ ၼႃႇ တူဝ်ၸဝ်ႈၵဝ်ႇႁႅင်းဝႆႉ ၵျိူၵ်ႈပဵၼ်ႁူဝ်ပဝ်ႈ ၵျိူၵ်ႈပဵၼ်ႁူဝ်ပဝ်ႈဝႆႉ မီးၵႂၢမ်းပဵၼ်ၽူႈၼမ်းၼၼ်ႉၶႃႈၼႃႇ ၵႂၢမ်းထႆးၵေႃႈ ဢမ်ႇမေႃပဵၼ်တပႄးၽႂ် ၵူၼ်းဝၼ်းတိတ်ႉၼႆႉ ပဵၼ်ၵေႃႈပဵၼ်ယူႇ ၵေႃႈမၼ်းပဵၼ်လႆႈဢမ်ႇႁိုင်ၶႃႈၵႃႈ ယဝ်ႉၵေႃႈမီး ပိူၼ်ႈႁွင်ႉဝႃႈ ပဵၼ်ၵူၼ်းၸႂ်ၵႂၢင်ႈၶႂၢင်ၶႃႈ မီးၼမ်ႉၸႂ်ၶႃႈ ယဝ်ႉၵေႃႈ ၼမ်ႉၸႂ်ၶဝ်ၵေႃႈလီၶႃႈ ၵူၼ်းဝၼ်းတိတ်ႉၼႆႉ မွၵ်ႇၼႃႈမွၵ်ႇတႃၶဝ်ၵေႃႈ ၵီႈလဝ်ႈဝႆႉသေႇသေႇၶႃႈ ပၢႆးၼမ်ၶႃႈၼႃႇ ယဝ်ႉၵေႃႈပဵၼ်ၵူၼ်းသိုဝ်ႈၵႂႃႇသိုဝ်ႈမႃးၶႃႈ ပဵၼ်ၵူၼ်းသိုဝ်ႈသိုဝ်ႈ သိုဝ်ႈသတ်းၼႆၶႃႈ ၵႂၢမ်းထႆးဝႃႈသိုဝ်ႈသတ်း ယဝ်ႉၵေႃႈမီးတၢင်းယုမ်ႇယမ် ၼႂ်းတူဝ်ၸဝ်ႈၵဝ်ႇႁႅင်းဝႆႉလႄႈ မၢင်ပွၵ်ႈၵေႃႈ ၸႂ်မႆႈ ၸႂ်ဝႆး ပဵၼ်ၵူၼ်းၸႂ်လမ်ငၢႆႈၶႃႈ ၸႂ်လမ်ငၢႆႈ ၵူၺ်းၵႃႈႁၢႆဝႆးၶႃႈ မီးၵႂၢမ်းယိူင်းဢၢၼ်းသုင်ဢႃႇ မီးၵႂၢမ်းယိူင်းဢၢၼ်းသုင် မီးၵႂၢမ်းတူင်ႉတိုၼ်ႇသုင် မီးဢၵျၢင်ႉပဵၼ်ၽူႈဢွၼ်ႁူဝ် ၼႆ ယဝ်ႉၵေႃႈ ဝူၼ်ႉဝႆး ႁဵတ်းဝႆး ၵႄႈလိတ်ႈပၼ်ႁႃသိုဝ်ႈၼႃႈလႆႈ လီၶႅမ်ႉ ၵျႃႉ ၼႃႇၶႃႈၼႃႇ ပဵၼ်တီႈယုမ်ႇယမ်ၶွင်ၵူၼ်းတင်းၼမ်ၶႃႈ ၵျိူၵ်ႈၵႂၢမ်းဢၼ်မၢၼ်ႇမႅၼ်ႈ ပေႃးၵႂၢမ်းထႆးဝႃႈ ชอบความยุติธรรม ၼေႃႈ ယဝ်ႉၵေႃႈမီးၵႂၢမ်းတူင်ႉတိုၼ်ႇယူႇသေႇသေႇၶႃႈ ၼႂ်းၵူႈလွင်ႈလွင်ႈ ၼႃႈၵၢၼ်ဢၼ်တေပေႃႇပဵၼ်မႃးၼၼ်ႉ ၼႃႇၶႃႈ ဝၼ်းတိတ်ႉ ဢၼ်ၼႆႉပဵၼ်ၼမ်ႉၸႂ်ၼိသႆႇၸႂ်ၶေႃးၶဝ်ၶႃႈ ၸုတ်ႇဢွၼ်ႇၶဝ်ၶႃႈလူး ၵူၼ်းဝၼ်းတိတ်ႉၼႆႉ ၵွပ်ႈပိူဝ်ႈ ၸုတ်ႇဢွၼ်ႇ ႁဝ်းတေၶဝ်ႈၸုတ်ႇဢွၼ်ႇၼေႃႈၶႃႈၼေႃႈ ၵွပ်ႈပိူဝ်ႈၸၢင်ႈမေႃဝႆႉတူဝ်ဝၢင်းႁၢင်ႈၽၢင်ၶိင်း ၼႃႇ ယဝ်ႉၵေႃႈ မီးတၢင်းဢႃႇၵႃႇမႃႇၼႃႉသုင်ဝႆႉဢိတ်းၼိုင်ႈ ဢဝ်ၸႂ်ၸဝ်ႈၵဝ်ႇဝႆႉ ဢဝ်လူမ်းႁၢႆၸႂ်ၸဝ်ႈၵဝ်ႇထူၺ်ႈဝႆႉၵွၼ်ႇ ဢဝ်တႄႇၸႂ်တူဝ်ဢိင် ၼႃႇ ၵႂၢမ်းထႆးဝႃႈ ဢဝ်တႄႇၸႂ်တူဝ်ဢိင် ၶီၸႂ်လဵၵ်ႉဝႆႉၶႃႈ ၵူၼ်းဝၼ်းတိတ်ႉၼႆႉ ၶီၸႂ်လဵၵ်ႉ ပဵၼ်ၵူၼ်းၸႂ်မႆႈ ဢမ်ႇပေႃးထွမ်ႇၵႂၢမ်းၽႂ်ႁၢမ်ႈ ပိူၼ်ႈႁၢမ်ႈ ဢမ်ႇပေႃးထွမ်ႇၶႃႈ။ ၼႆႉၶႃႈ ၵူၼ်းဝၼ်းတိတ်ႉ ၸုတ်ႇဢွၼ်ႇမၼ်း။ ယဝ်ႉၵေႃႈ ပဵၼ်ၵူၼ်းၵတ်ႉၶႅၼ်ႇၼႃႇ ၵတ်ႉၶႅၼ်ႇၵူၺ်း ၸိူၵ်ႈပျေႃႇ ၶျွပ်ႈသပၢႆးၼႃႇ ၵႂၢမ်းထႆးဝႃႈ ၶျွပ်ႈသပၢႆး ထိုင်ပေႃးၶီႈၶၢၼ်ႉလႆႈၶႃႈ လႆႈငၢႆႈငၢႆႈၵေႃႈ ၶျွပ်ႈသပၢႆး ထိုင်ၶၼ်ႈၶီႈၵဵတ်ႇၼႃႇ ပေႃးၵႂၢမ်းထႆးဝႃႈၸိူင်ႉၼႆၶႃႈၼႃႇ ပေႃးၵႂၢမ်းတႆးၵေႃႈ တေဝႃႈၸိုဝ်ႈ သူင်ပျေႃႇ ထိုင်ပေႃးၶီႈၶၢၼ်ႉလႆႈငၢႆႈငၢႆႈ ဢွၵ်းဢေႃလီၶႃႈ သမွင်လီၶႃႈ မၢင်ပွၵ်ႈၵေႃႈ မဝ်းၸဝ်ႈၵဝ်ႇ ၵႂၢမ်းထႆးဝႃႈ หลงตัวเอง ယဝ်ႉၵေႃႈ ၼႃႇ လိူဝ်ၵႂၢမ်းဝႆႉဢိတ်းၼိုင်ႈၶႃႈ ဢဝ်ၸႂ်ၸဝ်ႈၵဝ်ႇပဵၼ်ယႂ်ႇ ဢမ်ႇၸိူၵ်ႈႁဵတ်းၵၢၼ်လဵၵ်ႉလဵၵ်ႉ ယဝ်ႉၵေႃႈ ဢမ်ႇၸိူၵ်ႈႁႂ်ႈၽႂ်မႃးၸီႉသင်ႇတဵၵ်းတဵင် ၶီႈဢုပ်ႇ ၶီႈလၢတ်ႈ ၶႃႈၼႃႇ ၶီႈဢုပ်ႇၶီႈလၢတ်ႈၶႃႈ ၵူၼ်းဝၼ်းတိတ်ႉၼႃႇ။ ဢူဝ်ႇၶေႇ ယဝ်ႉၵေႃႈ ႁဵတ်းသၢင်ႈ ပိူၼ်ႈႁွင်ႉဝႃႈယင် ชอบอวดตัวนิดๆ ၼႃႇ ႁဵတ်းသၢင်ႈဢူတ်ႇတူဝ် မၢင်ပွၵ်ႈၵေႃႈ ၸိူၵ်ႈယုၵ်ႉတူဝ်ပႄႉပိူၼ်ႈႁႂ်ႈၼႆၵေႃႈ ၸၢင်ႈပဵၼ်ၵၼ်လႆႈၶႃႈ ၼႂ်းၵူၼ်းဝၼ်းတိတ်ႉ ၼႃႇ တူဝ်ၵဝ်လီ တူဝ်ၵဝ်လဝ်း တူဝ်ၵဝ်ၵျႃႉ တူဝ်ၵဝ်ဢမ်ႇၼႃႈလဵၵ်ႉတေႃႇၽႂ်တင်းသဵင်ႈ ဢၼ်ၼႆႉၶႃႈ တင်းသဵင်ႈတင်းမူတ်း တီႈလႆႈလၢတ်ႈမႃးၼႆႉ ပဵၼ်လွင်ႈတၢင်း တေႃႇၼႃႈၵၢၼ်ၶွင်ၵူၼ်းၽူႈၵိူတ်ႇဝၼ်းဢႃးတိတ်ႉ ပေႃးတေလႆႈၺႃးတၢင်းလူႉသုမ်း ၼႂ်းလိုၼ်းသုတ်း ႁႂ်ႈ ၵေႃႈ ၵွပ်ႈၸုတ်ႇဢွၼ်ႇတီႈဝႃႈမႃးၼႆႉ ၼႃႇ ႁႂ်ႈလႆႈၽၢင်ႉသတိဢဝ်ဝႆႉႁႂ်ႈလီ ၼႂ်းၸုတ်ႇဢွၼ်ႇၼႆႉ ဢေႃႈၶႃႈ ၵမ်းၼႆႉ ၼႃႈၵၢၼ် ၼႃႇ ၼႃႈၵၢၼ်တီႈဢၢပ်ႈတႃႇၵူၼ်းၵိူတ်ႇဝၼ်းဢႃးတိတ်ႉသမ်ႉ မီးဝႆႉၸိူင်ႉႁိုဝ်ၶႃႈၼႆ ၵူၼ်းဝၼ်းဢႃးတိတ်ႉၼႆႉ ၼႃႇ ၼႃႈၵၢၼ်ဢၼ်တီႈဢၢပ်ႈတႃႇၶဝ် ႁဵတ်းယဝ်ႉၵေႃႈ မၼ်းၶဝ်ႈၸွမ်းဢၼ်လုၵ်ႈဝၼ်းၶဝ်ၼၼ်ႉ ၵၢၼ်တီႈမီးတၢင်းယုမ်ႇယမ်တင်းသဵင်ႈၶႃႈ။ ၵွပ်ႈပိူဝ်ႈ မိူဝ်ႈၵဝ်ႉၵဝ်ႉလၢတ်ႈဝႆႉဝႃႈ ၵူၼ်းတင်းၼမ် ၸၢင်ႈယုမ်ႇယမ်ၶဝ်ၼႆ ဝႃႈၼၼ်။ ၵွပ်ႈၼၼ် ၵၢၼ်တီႈမီးတၢင်းယုမ်ႇယမ်တင်းသဵင်ႈ ဢၼ်ၼႆႉၶဝ်ႁဵတ်းလႆႈၶႃႈ။ ၵၢၼ်တီႈမီးၸၼ်ႉထၢၼ်ႈ တီႈလိုဝ်းလင် ဢမ်ႇၼၼ်ၵေႃႈပဵၼ် သုၼ်ႇတူဝ် တီႈပဵၼ်ၽူႈတႄႇတိုၼ်းႁင်းၵူၺ်း ႁဵတ်းႁင်းၵူၺ်း ႁဵတ်းႁင်းၵူၺ်း တေႁဵတ်းလႆႈလီၶႃႈ။ ၵၢၼ်တီႈ ဢေးဢေးသႄးသႄး ငၢၼ်းဢိတ်ႇသရႃႇ ဢၼ်ၼၼ်ႉၼႃႇ ဢူဝ်ႇၶေႇ သႅင်ႇယႂ်ႇယႂ်ႇ ဢၼ်ၼၼ်ႉ ၵုမ်ႇပၼီႇ ပေႃႇရိသတ်း ၼၼ်ႉၼႃႇ ၵူၺ်းၵႃႈ လူဝ်ႇလႆႈပဵၼ်ၵၢၼ်တီႈမီးၼႃႈမီးတႃ မီးတၢင်းယွမ်းႁပ်ႉ လႄႈ တူၺ်းလီ မႄးယူႇၼႂ်းထၢၼ်ႈတီႈ ပိူၼ်ႈႁွင်ႉဝႃႈ တူၺ်းလီ မႄးယူႇၼႂ်းထၢၼ်ႈတီႈလိူၵ်ႈလႆႈ တီႈတေႁဵတ်းၵၢၼ်ၸိူင်ႉၼႆ ၵူၺ်းဢၢပ်ႈၵၢၼ်ၶုၼ်ၶႃႈ။ ပဵၼ်ၵူၼ်းဝၼ်းတိတ်ႉၼႆႉ ဢၢပ်ႈၵၢၼ်ၶုၼ် ယၢင်ႇမၼ်းမီးၸၼ်ႉမီးထၢၼ်ႈ မီးမွၵ်ႇၼႃႈမွၵ်ႇတႃ မီးၶိူင်ႈယွင်ႈ ၼႃႇ ဢူဝ်ႇၶေႇ ယဝ်ႉၵေႃႈ ႁဵတ်းၵၢၼ်ၼႂ်းဢသူဝ်းယႃႉ ၸိူင်ႉၼႆၶႃႈ။ လဵၼ်ႈၵၢၼ်မိူင်း ၸဝ်ႈၶွင်ၼႃႈၵၢၼ်တီႈမီးတၢင်းယႂ်ႇ ႁဵတ်းၵၢၼ်ၼႂ်းၵုမ်ႇပၼီႇသေတီႈတီႈ ၼႆၼႃႇ သႅင်ႇယႂ်ႇယႂ်ႇ ၵူၺ်းလူဝ်ႇပဵၼ်ၽူႈဢွၼ်ႁူဝ် ဢမ်ႇၼၼ်ပဵၼ်ႁူဝ်ပဝ်ႈယႂ်ႇၼႂ်းၵုမ်ႇပၼီႇ ပိူၼ်ႈႁွင်ႉ CEO ၽူႈပေႃႇရိႁၢၼ်သုင်သုတ်း ၼႆၼႃႇၶႃႈ။ ပဵၼ်ၸဝ်ႈၶွင်ၼႃႈၵၢၼ်တီႈမီးတၢင်းယႂ်ႇ ႁဵတ်းၵၢၼ်ၼႂ်းၵုမ်ႇပၼီႇသေတီႈတီႈ ၼႆၼႃႇၶႃႈၼႃႇ။ ပဵၼ်ႁူဝ်ပဝ်ႈယႂ်ႇၼႂ်းၵုမ်ႇပၼီႇ ၵူၺ်း ပဵၼ်ၵူၼ်းၵႃႉ ၼၵ်ႉထုရၵိတ်ႉ ဢၼ်ပိူၼ်ႈဝႃႈၼၼ်ႉၶႃႈၼႃႇ။ ယဝ်ႉၵေႃႈ ႁဵတ်းၵၢၼ်ၵႃႉၵၢၼ်ၶၢႆၼႃႇ တီႈမၼ်းပဵၼ်ၸဝ်ႈၶွင် ပဵၼ်ၸဝ်ႈၶွင်ဢုပ်ႉပိူင်ႇႁင်းၵူၺ်း။ ယဝ်ႉၵေႃႈ သႅင်ႇၶၢႆၶမ်းၵေႃႈလႆႈၶႃႈ ၵူၼ်းဝၼ်းတိတ်ႉၼႆႉ။ ယဝ်ႉၵေႃႈ ၸဝ်ႈၶွင်သႅင်ႇၽဵတ်ႉၽွႆး သႅင်လီ ၸွမ်းၼႆႉၶႃႈ။ ပႃးတင်းၵူၼ်းတီႈႁဵတ်းၵၢၼ်ၵပ်းၵၢႆႇလူၺ်ႈလွင်ႈၶိူင်ႈၸႂ်ႉၾႆးၾႃႉ မဵဝ်းတီႈမီးသႅင်ၾႆးႁိုဝ် ၸွမ်းၼၼ်ႉၶႃႈ လွတ်ႇၾႆး သၢႆၾႆး သႅင်ၾႆး သႅင်လႅတ်ႇ ၾႆးသႅင်လႅတ်ႇ လႆႈသဵင်ႈၶႃႈ။ ၼႃႇ ၾႆး ၶွင်မဵဝ်းဢၼ်တီႈမၼ်းမီးႁႅင်း တီႈတူၺ်းဢမ်ႇႁၼ်ၼၼ်ႉၶႃႈ။ ၾႆးၾႃႉဢၼ်ၼႆႉ ဢမ်ႇႁၼ်ၶႃႈ။ ၵေႃႈႁႅင်းၵႄႈၶႃႈၼႃႇ ၵူၼ်းတၢႆၵေႃႈလႆႈၶႃႈ။ ၶိူင်ႈၶူဝ်းၶွင်ၸႂ်ႉဢၼ်ၶိုတ်းၵၢပ်ႈပၢၼ်မႂ်ႇတင်းသဵင်ႈ ၸွမ်းၼႆႉ ၵူၼ်းဝၼ်းတိတ်ႉၼႆႉ မႅၼ်ႈၶဝ်ၶႃႈ။ ပေႃးႁဵတ်းယဝ်ႉ ၸၢင်ႈပၼ်တၢင်းၶိုၼ်ႈယႂ်ႇလႆႈ ငၢႆႈငၢႆႈၶႃႈ။ ၵွပ်ႈပိူဝ်ႈမၼ်းၶဝ်ၸွမ်းလုၵ်ႈဝၼ်းၶဝ် မႃးၸိူင်ႉၼၼ်ၶႃႈ။ ယဝ်ႉ ၵမ်းၼႆႉမႃးထိုင် ၼမ်ႉၸႂ်ႁဝ်းလၢတ်ႈၵႂႃႇယဝ်ႉ၊ ၸုတ်ႇဢွၼ်ႇႁဝ်းလၢတ်ႈၵႂႃႇယဝ်ႉ၊ ၼႃႈၵၢၼ်ထုၵ်ႇလီႁဵတ်းႁဝ်းလၢတ်ႈၵႂႃႇယဝ်ႉ။ ဝၼ်းတိတ်ႉၶႃႈၼႃႈ ထွမ်ႇလီလီၶႃႈ။ ၵမ်းၼႆႉ ၶေႃႈထီႉသီႇၶႃႈ ဢႃႇယုၸူဝ်ႈၶဝ်ႈၶေႃႈၶွင်ၵူၼ်းဝၼ်းတိတ်ႉၶႃႈ။ ပေႃးၽႂ်ၵိူတ်ႇဝၼ်းတိတ်ႉ ပေႃးဢႃႇယုႁွတ်ႈၽႅဝ်တီႈႁဝ်းတိုၵ်ႉတေလၢတ်ႈၼႆႉ သွၼ်ဝႃႈ ဢႃႇယုၶဝ်ႈၶေႃႈၼႂ်းပီၼၼ်ႉ ႁႂ်ႈလႆႈမီးသတိ ယႂ်ႇယႂ်ႇၼမ်ၼမ်ၶႃႈ။ မီးသတိမဵဝ်းလဵဝ်ၵူၺ်း တေႁဵတ်းႁႂ်ႈလွတ်ႈပႅတ်ႈၽေးၶဵၼ်ၶႃႈ။ ဢႃႇယုႁွတ်ႈၽႅဝ်တီႈလူဝ်ႇလႆႈၽၢင်ႉသတိ ပဵၼ်လမ်ႇလွင်ႈၶွင်ၽူႈၵိူတ်ႇဝၼ်းတိတ်ႉ။ 22 ၶႃႈ၊ 23 ၶႃႈ၊ 25 ၶႃႈ၊ 27 ၶႃႈ၊ 33 ၶႃႈ၊ 35 ၶႃႈ၊ 36 ၶႃႈ၊ 37 ၶႃႈ၊ 45 ၶႃႈ၊ 46 ၶႃႈ၊ 47 ၶႃႈ၊ 50 ၶႃႈ၊ 53 ၶႃႈ၊ 55 ၶႃႈ။ ဢၼ်ၼႆႉ ပုၼ်ႈတႃႇဝၼ်းတိတ်ႉယဝ်ႉ ၵႂႃႇတွၼ်ႈၶႃႈၼႃႈ။ ႁဝ်းတေၵႂႃႇဝႆးၼိုင်ႈ ၵူဝ်ၶၢဝ်းယၢမ်းမၼ်းပေႃး။ မႃးထႅင်ႈ ၵူၼ်းၵိူတ်ႇဝၼ်းၸၼ်ၶႃႈ။ ၵူၼ်းၵိူတ်ႇဝၼ်းၸၼ်ၼႆႉ ၼမ်ႉၸႂ်ၶဝ်ပဵၼ်ႁိုဝ်ၼႆ ပဵၼ်ၵူၼ်းတီႈမီးၵႂၢမ်းယဵၼ်ႇငႄႈၶႃႈ၊ ဢူၼ်ႈဢွၼ်ႇ တူၺ်းၶႅမ်ႉလႅပ်ႈၶႃႈ၊ မီးမွၵ်ႇၼႃႈမွၵ်ႇတႃၶႃႈ၊ ပဵၼ်တီႈၵူၼ်းႁၵ်ႉၵူၼ်းပႅင်းၶႃႈ၊ ၵူၼ်းၵျိူၵ်ႈၶႃႈ၊ မီးၼမ်ႉၸႂ်တီႈလီၶႃႈ၊ ပဵၼ်ၵူၼ်းတီႈမီးလွင်ႈတုမ်ႉတိူဝ်ႉၸႂ်လႆႈငၢႆႈၶႃႈ၊ ၵျိူၵ်ႈလဝ်းၶႃႈ၊ ၵျိူၵ်ႈယွင်ႈၶႃႈ၊ ၸၢင်ႈဝူၼ်ႉၸၢင်ႈၵိုတ်းၶႃႈ၊ မီးလွင်ႈပၢႆးဝူၼ်ႉသုင်ၶႃႈ။ ၵူၺ်းမၢင်ပွၵ်ႈ ၸႂ်လေႃးလႄးလႆႈငၢႆႈၶႃႈ၊ ႁၵ်ႉငၢႆႈလိုမ်းငၢႆႈ ၸိူင်ႉၼၼ်ၶႃႈ၊ ႁၵ်ႉငၢႆႈမိူဝ်ႇငၢႆႈ။ မီးၸႂ်မႅတ်ႉတႃႇၶႃႈ၊ ၸႂ်ဢူၼ်ႈၶႃႈ၊ ၶီႈဢီးလူၶႃႈ။ ၵူၺ်းၵႃႈ ၵူၺ်းပေႃးၸွႆႈထႅမ်ပိူၼ်ႈၼႆႉ ပိူၼ်ႈႁွင်ႉ ပဵၼ်ၵူၼ်းၵျိူၵ်ႈၸွႆႈထႅမ်ပိူၼ်ႈၶႃႈ။ ၵူၼ်းၶီၸႂ်လဵၵ်ႉ ၸဵၵ်ႈဝူၼ်ႉၼမ်ၶႃႈ၊ ပဵၼ်ၵူၼ်းတီႈႁပ်ႉႁူႉဝႆးၶႃႈ။ ထႆးပိူၼ်ႈႁွင်ႉဝႃႈ ความรู้สึกไว ไวต่อความรู้สึก လႄႈ ၸၢင်ႈမီးလွင်ႈတုမ်ႉတိူဝ်ႉၸႂ်လႆႈငၢႆႈၶႃႈ၊ ၼမ်ႉတႃတူၵ်းငၢႆႈၶႃႈ၊ ပိၼ်ႇၸႂ်ငၢႆႈၶႃႈ၊ ပိၼ်ႇၸႂ်လႆႈငၢႆႈငၢႆႈၶႃႈ။ ၵူၼ်းဝၼ်းၸၼ်ၼႆႉ မၢင်ပွၵ်ႈၵေႃႈ လေႃးလႄးၶႃႈ၊ ဢမ်ႇပေႃးယုမ်ႇယမ်မၼ်ႈၸႂ်ၼႂ်းတူဝ်ၸဝ်ႈၵဝ်ႇၶႃႈ၊ ပဵၼ်ၵူၼ်းတီႈၶီႈဢႃႇၼႃႇ ၵူၼ်းပူၼ်ႉတီႈၵႂႃႇ။ ၵူၺ်းပေႃးပဵၼ်ၵေႃႉႁၵ်ႉလႄႈ မႆႈၸႂ်သမ်ႉ ယွႆႈၶႃႈ။ ထႆးပိူၼ်ႈႁွင်ႉဝႃႈ ၸုၸိၸုၵ်ႉၸိၵ်ႉ ၶီႈပူၼ်ႇ ၶီႈတႃႇ၊ တႆးၵေႃႈတေဝႃႈ ယွႆႈၶႃႈ၊ ၶီႈပွင်ႉၶႃႈ၊ ၸိူၵ်ႈႁဵတ်းတူဝ်မိူၼ်ပၢင်တၢႆးၶႃႈ၊ တူၵ်းၸႂ် ၶီႈတူၵ်းၸႂ်။ မၢင်ပွၵ်ႈၵေႃႈ လီဢၢမ်း တီႈယၢမ်ႈလၢတ်ႈလွင်ႈတႄႉ ၵူၼ်းသမ်ႉၼႄဝႃႈ ႁဝ်းပႅတ်ႉ။ ၵူၺ်းၵႃႈ ယၢမ်းတီႈလၢတ်ႈပႅတ်ႉ ၵူၼ်းသမ်ႉယုမ်ႇဝႃႈ ႁႃႉ ပဵၼ်လွင်ႈတႄႉ ႁဵတ်းၼႆၶႃႈ။ ဢၼ်ၼႆႉၶႃႈ ၼိသႆၼမ်ႉၸႂ်ၶွင်ၵူၼ်းၽူႈၵိူတ်ႇဝၼ်းၸၼ်ၶႃႈ။ ဢၼ်ၼႆႉၶေႃႈထီႉၼိုင်ႈ။ ၶေႃႈထီႉသွင် ၸုတ်ႇဢွၼ်ႇၶွင်ၵူၼ်းၵိူတ်ႇဝၼ်းၸၼ်ၶႃႈ။ ပဵၼ်ၵူၼ်းတီႈမီးၼမ်ႉၸႂ် ၵူၺ်း ၶီႈဢီးလူၵူၼ်းၼႃႇပူၼ်ႉတီႈၶႃႈ။ မီးၵႂၢမ်းဢူၼ်ႈဢွၼ်ႇ မီးလွင်ႈတုမ်ႉတိူဝ်ႉၸႂ်လႆႈငၢႆႈ ႁူမဝ်ၶႃႈ။ ႁူမဝ်။ ၵူၼ်းၵူႈပွၵ်ႈ ဢၼ်ပိူၼ်ႈတႅင်းႁူလႄႈ ဢဝ်ၼၵ်းၼၵ်းမႃးႁွႆႈဝႆႉၼႆႉ ဢမ်ႇၸႂ်ႈယွင်ႈႁႂ်ႈမၼ်းလဝ်းၶႃႈ။ ပိူၼ်ႈမီးၵႂၢမ်းလၢတ်ႈဢၼ်သိူင်ႇဝႆႉတီႈမိၼ်ႁူၼႆႉၶႃႈ။ ႁဵတ်းသင်ၼႆ ပိူၼ်ႈသိူင်ႇႁၢင်ႈဝႆႉ ႁဵတ်းသင်လႄႈ လူဝ်ႇတႅင်းႁူလႄႈ ႁွႆႈဝႆႉၼၵ်းၼၵ်းၼႆႉ ၵွပ်ႈပိူဝ်ႈပေႃႈမႄႈၸူဝ်ႈပူႇပၢၼ်မွၼ်ႇ ပေႃးတေသွၼ်လုၵ်ႈဢွၼ်ႇၵူၼ်းလူင်ၼႆ ၵူဝ်ၶဝ်လိုမ်းၶႃႈ။ ဝႃႈ ယႃႇပေႁူမဝ်ၼႃႈ ယႃႇပေႁူမဝ်ၼႃႈ ၵူဝ်ၶဝ်လိုမ်း ၼႆႉ တႅင်းပၼ်ႁူၶဝ်ၼႆႉ ႁႂ်ႈမၼ်းပဵၼ်ႁူး ဢဝ်ဢၼ်တူင်ႇဝူင်ႈမႃးႁွႆႈၼၵ်းၼၵ်းဝႆႉ ႁႂ်ႈႁူႉဝႃႈ လူဝ်ႇလႆႈဝႆႉႁူၼၵ်းၼၵ်း ယႃႇပေဝႆႉႁူမဝ်ၼႃႈ ၼႆႉ ၼႆႉၶဝ်ၶႂ်ႈလၢတ်ႈၶႃႈ။ ၵူၺ်းၵႃႈ ပေႃးလၢတ်ႈပဵၼ်ၵႂၢမ်းတႄႉ မၼ်းၸၢင်ႈလိုမ်းၶႃႈ။ တႅင်းပၼ်ႁူၶဝ်ဝႆႉႁဵတ်းၼႆ ႁွႆႈဝႆႉႁႂ်ႈ ပေႃးၶဝ်ငွၵ်ႈႁၼ်ၼႃႈၶဝ်ၶိုၼ်းၼႆ ႁႂ်ႈၶဝ်ပေႃးလႆႈႁူႉတူဝ်ႁူႉၶိင်းဝႃႈ လူဝ်ႇလႆႈဝႆႉႁူၼၵ်းၼၵ်း ယႃႇပေဝႆႉႁူမဝ် ၸိူင်ႉၼႆၶႃႈ။ ဢဝ်မႃးၸုတ်ႇဢွၼ်ႇ ၵူၼ်းဝၼ်းၸၼ်ထႅင်ႈၶႃႈ။ ယုမ်ႇၵူၼ်းငၢႆႈၶႃႈၼႃႈ၊ တိုၼ်ႇတူၵ်းၸႂ်ငၢႆႈ၊ ၶီႈၵူဝ်၊ မိူၼ်ၵူၼ်းဢမ်ႇပေႃးၶႂ်ႈတဵမ်ဢိတ်းဢိတ်းၶႃႈ။ ၸႂ်လဵၵ်ႉ ၶီႈၸႃႉ ၼမ်ႉတႃတူၵ်းငၢႆႈ လေႃးလႄပဵၼ်ႇၸႂ်ငၢႆႈ ၸႂ်ဝႆး ပိၼ်ႇၵႂႃႇပိၼ်ႈၶိုၼ်း ပိၼ်ႈၵႂႃႇပိၼ်ႈၶိုၼ်းၼႃႇ။ ဢဝ်တႄႉဢမ်ႇလႆႈၶႃႈ ၸၢင်ႈဝူၼ်ႉၵူၺ်း ဢမ်ႇႁဵတ်း คิดแต่ไม่ทำ ၼႂ်းၵႂၢမ်းထႆးၶႃႈၼႃႇ။ ဝူၼ်ႉဝႆႉၵူၺ်း ဢမ်ႇႁဵတ်း ႁႂ်ႈပေႃးပေႃႇပဵၼ်ၵၢၼ် ႁႂ်ႈမၼ်းပေႃးဢွင်ႇမႅၼ်ႈမႃးလႆႈၶႃႈ။ မိူၼ်ၼင်ႇၵၢၼ်တီႈဝူၼ်ႉလႆႈၵူၺ်း ဢမ်ႇတွၼ်ႉႁဵတ်းသေပွၵ်ႈ ပဵၼ်ၵူၼ်းတီႈၵျိူၵ်ႈၶိတ်ႇတႅမ်ႈႁၢင်ႈ ပေႃးၵႂၢမ်းထႆးဝႃႈ ชอบศิลปะ ၼႂ်း ပိူၼ်ႈဝႃႈ ၶိတ်ႇတႅမ်ႈႁၢင်ႈၼႂ်းၵၢင်ႁၢဝ်ၶႃႈ။ ပဵၼ်ၵူၼ်း ပိူၼ်ႈ ၵႂၢမ်းထႆးပိူၼ်ႈဝႃႈ ชอบวาดความฝันในอากาศ ပေႃးၶဵၼ် ပေႃးတူၺ်းတွင်ႉၽႃႉလႄႈ ၶိတ်ႇၶိတ်ႇၶဵၼ်ၶဵၼ်ၼႆႉ တေၶဵၼ်ႁၢင်ႈၵေႃႈလႆႈ ၵူၺ်းၵႃႈ ပေႃးၶဵၼ်ဢဝ်ၵေႃႈ ဢမ်ႇႁၼ်ႁွႆးၶႃႈ။ ပိူၼ်ႈႁွင်ႉဝႃႈ မႃးၶဝ်ႈၵၼ်ၶႃႈ။ ပဵၼ်ၵူၼ်းတီႈၵျိူၵ်ႈၶိတ်ႇတႅမ်ႈႁၢင်ႈ ၼႂ်းၽႃႉၵၢင်ႁၢဝ်ၶႃႈ။ ဢူဝ်ႇၶေႇ ယဝ်ႉၵေႃႈ ပဵၼ်ၵူၼ်းတီႈမီးမႅတ်ႉတႃႇၵရုၼႃႇ ၼမ်ႁႅင်းပူၼ်ႉတီႈၶႃႈ။ ထိုင်ပေႃးမၢင်ပွၵ်ႈၼႆႉ ၸၢင်ႈတူၵ်းယူႇၼႂ်းတၢင်းလိူတ်ႇမႆႈၶႃႈ။ ဢမဵဝ်းႁဵတ်းၵၢၼ်လီပၼ်ၵူၼ်းဢမ်ႇၶိုၼ်ႈၶႃႈ။ ทำบุญคุณคนไม่ขึ้น ၼႆၼႆၶႃႈၼႃႇ။ ပေႃးၵႂၢမ်းထႆးၵွၼ်ႇၼႃႇ ႁဝ်းတေပႃးၵႂၢမ်းထႆးဢိတ်းဢီႈၼႃႇ ႁႂ်ႈမၼ်းပေႃးတေတဵမ်ထူၼ်ႈၶႃႈၼႃႇ။ တေႃးသယႂ်ႇၶႃႈ ၶီႈၸႂ်လဵၵ်ႉ ၸႂ်ဢမ်ႇမၼ်ႈၵိုမ်းၼႃႇ။ မၢင်ပွၵ်ႈၵေႃႈ လေႃးလႄလႆႈငၢႆႈငၢႆႈ ဢမ်ႇမၵ်းမၼ်ႈတီႈလႂ် ၸွမ်းၸႂ် ၸွမ်းၸႂ်ယၢပ်ႇၶႃႈ။ ၵူၼ်းဝၼ်းၸၼ် ၸွမ်းၸႂ်ယၢပ်ႇၼႃႇ။ ဝူၼ်ႉမဵဝ်းၼိုင်ႈ ႁဵတ်းမဵဝ်းၼိုင်ႈ ၵျိူၵ်ႈဝူၼ်ႉပူၼ်ႉၶွပ်ႇလႅၼ် မၢင်မဵဝ်းလွင်ႈၼၼ်ႉ ယင်းပႆႇပေႃႇ ႁွင်ႉဝႃႈပဵၼ်မဵဝ်းပၢင်တၢႆး တူင်ႉတိုၼ်ႇတူၵ်းၸႂ်ၼႃႇ။ တီႈပိူၼ်ႈဝႃႈ ၵိၼ်ပူႁွၼ်ႉတွင်ႉၼႃႇၶႃႈ။ ဢူဝ်ႇၶေႇ ၵူၼ်းၵိူတ်ႇဝၼ်းၸၼ်တင်းၼမ် တေလူႉသုမ်းလွင်ႈၼႃႈၵၢၼ် ၵေႃႈယွၼ်ႉဝႃႈ ၸႂ်ဢူၼ်ႈဢွၼ်ႇ ၶီႈဢီးလူ ယုမ်ႇၸႂ်ပိူၼ်ႈၼမ်ၼႃႇပူၼ်ႉတီႈ ႁႂ်ႈၽၢင်ႉဢဝ်ဝႆႉႁႂ်ႈလီ ၼႂ်းၸုတ်ႇဢွၼ်ႇၼႆႉၼႃႇ။ ဢူဝ်ႇၶေႇ ၵူၼ်းဝၼ်းၸၼ်ၼႆႉ ၼမ်ႉၸႂ် ၸုတ်ႇဢွၼ်ႇ ၵမ်းၼႆႉ ႁဝ်းတေမႃးလွင်ႈၼႃႈၵၢၼ်ၶႃႈ။ ၼႃႈၵၢၼ်ၶွင်ၽူႈၵိူတ်ႇဝၼ်းၸၼ် တီႈဢၢပ်ႈၼႃႇ ပိူၼ်ႈႁွင်ႉဝႃႈ ၼႃႈၵၢၼ်တီႈဢၢပ်ႈ တႃႇၵူၼ်းၵိူတ်ႇဝၼ်းၸၼ်ၶႃႈ။ ၵၢၼ်တီႈဢၢပ်ႈ ၵၢၼ်တီႈၵပ်းၵၢႆႇလူၺ်ႈ ၵၢၼ်ဢၼ်ၶပ်းၶိုင် ပွင်ၵၢၼ်တူၺ်း ၵၢၼ်တီႈမီးၵႂၢမ်းယၢပ်ႇယုင်ႈၶႃႈ။ ပိူၼ်ႈ ၵူၼ်းဝၼ်းၸၼ်ၼႆႉ တွင်ႈၵႂႃႇႁဵတ်းၵၢၼ်ဢၼ်တီႈမၼ်းလဢဵတ်ႇဢွၼ်ႇၶႃႈ ၼႂ်းၵႂၢမ်းထႆးၶႃႈၼႃႇ။ ၵၢၼ်တီႈမၼ်းယၢပ်ႇယၢပ်ႇယုင်ႈယုင်ႈၼႃႇ ဢဝ်ၶဝ်ႈၵႂႃႇၵႄႈၶႃႈ။ လူဝ်ႇလႆႈမီးတၢင်းသႂ်ႇၸႂ်ၼမ်ၼမ် ၸွမ်းၼၼ်ႉ ၵၢၼ်ဢၼ်လူဝ်ႇပႃးၸႂ်ၼမ်ၼမ် ၸွမ်းၼၼ်ႉ ၵူၼ်းဝၼ်းၸၼ်ဢၢပ်ႈၶႃႈ ဢၢပ်ႈ။ ဢမ်ႇၼၼ်ၵေႃႈ ပဵၼ်ၵၢၼ်တီႈၵပ်းၵၢႆႇလူၺ်ႈၵူၼ်းတင်းၼမ်ၶႃႈ။ ၵၢၼ်ၵပ်းသိုပ်ႇၵူၼ်းတင်းၼမ် ၼႆၼႆၶႃႈ။ ဢၢပ်ႈၵူၼ်းဝၼ်းၸၼ်ၶႃႈ။ ယဝ်ႉၵေႃႈ ၵၢၼ်ႁဵတ်းတႃႇၵူၼ်းတင်းၼမ် မိူၼ်ၼင်ႇ ထမ်ႇမသၵ်ႉၸႃႇ ၸွမ်းၼႆၶႃႈၼႃႇ။ ပေႃးၵႂၢမ်းထႆးၵေႃႈၼေႃႈ จิตสาธารณะ ၼေႃႈ။ ဢူဝ်ႇၶေႇ ယဝ်ႉၵေႃႈ ႁဵတ်းထၢၼ်ႇႁိူဝ်းၵေႃႈလီၶႃႈ။ ၵေႃႈၵႂၢမ်းတႆးၵေႃႈ သိုၵ်းႁၢၼ်တင်းႁိူဝ်းတင်းၼမ်ႉ ၼေႃႈ။ ႁဵတ်းဢၼ်တႃႇၸွႆႈထႅမ်ၵူၼ်းမိူင်း ၼၢင်းယိင်းၽူႈမီးဢႃႇၼႃႇၽုင်းၵၢမ်ႇယႂ်ႇ ၸွမ်းၼၼ်ႉၶႃႈၼႃႇ။ ၼၢင်းမေႃယႃဝႃႈ ၽၢႆႇၵိူတ်ႇလုၵ်ႈဝႃႈ ပေႃးပဵၼ်ၵူၼ်းၸၢႆးၵေႃႈ ၸၢႆးမေႃယႃဝႃႈ ဢၼ်ၼၼ်ႉၵေႃႈ ပဵၼ်ႁူင်းယႃၼၢင်းယိင်း ၸွမ်းၼႆၶႃႈ။ ပိုတ်ႇႁူင်းယႃၼၢင်းယိင်း ပဵၼ်ၶလိၼိၵ်ႉ ၵႂၢမ်းထႆးၵေႃႈ ၶလိၼိၵ်ႉ ႁူင်းယႃလုၵ်ႈဢွၼ်ႇ ၼႂ်းႁူင်းႁဵၼ်း ၶူးသွၼ် ပဵၼ်ၶူးသွၼ်ၵေႃႈလႆႈၶႃႈ။ လဵင်ႉလုၵ်ႈဢွၼ်ႇ ၸွမ်းၼႆၶႃႈ။ ႁဵတ်းၵၢၼ်ၽၢႆႇႁပ်ႉတွၼ်ႈ တွၼ်ႈႁပ်ႉ ၼေႃႈ။ ၵၢၼ်ၵႃႉၶၢႆၵူႈမဵဝ်းမဵဝ်းၶႃႈ။ ၵူၼ်းၶပ်းၵႃးၵေႃႈလႆႈၶႃႈ ဝၼ်းၸၼ်ၼႆႉ။ ၵၢၼ်ဢၼ်ၸူဝ်းၵူၼ်းဢႅဝ်ႇလႄႇၵေႃႈလႆႈၶႃႈ။ ယဝ်ႉၵေႃႈ ၵႃႉၶၢႆၵႃးၵေႃႈလႆႈၶႃႈ။ ၶပ်းႁိူဝ်းၵေႃႈလႆႈၶႃႈ။ ၶၢႆပႄၵေႃႈလႆႈၶႃႈ။ ပႄဢၼ်ပဵၼ်မႆႉၼႃႇ ပဵၼ်မႆႉၶပ်းႁိူဝ်းပႄ ယူႇၵၢင်ၼမ်ႉ မႆႉတမ်ၵႂႃႇတမ်မႃးၼၼ်ႉၶႃႈၼႃႇ ၽၢႆးၵႂႃႇၽၢႆးမႃး။ ၵႃႉၶၢႆတၢင်းၼမ်ႉၶႃႈ။ ၵႃႉၼမ်ႉၵေႃႈလႆႈၶႃႈ။ ၼမ်ႉၶႅင်ၵွၼ်ႈၵေႃႈလႆႈၶႃႈ။ သႅင်ႇၶၢႆၼမ်ႉၵိၼ်ၵူႈမဵဝ်းမဵဝ်းၶႃႈ။ ႁူင်းႁဵတ်းၼမ်ႉ ၶၢႆၼမ်ႉမူတ်းသႂ်ၵေႃႈလႆႈၶႃႈ။ ၼမ်ႉၵိၼ်ၼႆႉၶႃႈၼႃႇ။ ၵၢၼ်တေႃႉၶူဝ်း ၵၢၼ်ၶပ်းႁိူဝ်း ႁဵတ်းၵၢၼ်ၼမ်ႉပၢင်ႇလၢႆႇ ၸွမ်းၼႆၶႃႈ။ ထႆးပိူၼ်ႈႁွင်ႉဝႃႈ การประมง ဢူဝ်ႇၶေႇ ၼႂ်းၼႃႈၵၢၼ်ၶွင်ၵူၼ်းၵိူတ်ႇဝၼ်းၸၼ်ယဝ်ႉၶႃႈၼေႃႈ။ ႁဝ်းတေမႃးတူၺ်း ၶေႃႈထီႉသီႇၶႃႈ ဢႃႇယုၸူဝ်ႈၶဝ်ႈၶေႃႈ ၶွင်ၽူႈၵိူတ်ႇဝၼ်းၸၼ်ၶႃႈ။ ဢႃႇယုႁွတ်ႈၽႅဝ်တီႈလူဝ်ႇလႆႈၽၢင်ႉသတိ ပဵၼ်တီႈလမ်ႇလွင်ႈၶႃႈ ၶွင်ၵူၼ်းၵိူတ်ႇဝၼ်းၸၼ်ၶႃႈၼႃႈ။ ဢႃႇယု 17 ၶႃႈ၊ ဢႃႇယု 19 ၶႃႈ၊ 21၊ 26၊ 27၊ 31၊ 32၊ 35၊ 36၊ 39၊ 40၊ 41၊ 44၊ 47၊ 49၊ 50 ၶႃႈ။ ဢူဝ်ႇၶေႇ ႁဝ်းတေၵႂႃႇဝႆးၶႃႈၼေႃႈ။ ၵမ်းၼႆႉ ၵူၼ်းၵိူတ်ႇဝၼ်းဢင်ႇၵႃႇၶႃႈ။ ႁဝ်းတေမႃးတူၺ်း ၼမ်ႉၸႂ် ႁိုဝ်ဝႃႈ ၼိသႆႇၸႂ်ၶေႃး ၵူၼ်းၵိူတ်ႇဝၼ်းဢင်ႇၵႃႇ ပဵၼ်ၸိူင်ႉႁိုဝ်ၶႃႈ။ ပဵၼ်ၵူၼ်းတီႈၵျိူၵ်ႈၵၢၼ်ဢဵင်ႇၶႄႉၶႃႈ။ ထႆးပိူၼ်ႈႁွင်ႉဝႃႈ ชอบการแข่งขัน ပိူဝ်ႈဝိူဝ်ပႃဝႃဝႆႉၶႃႈ။ ၵူၼ်းၵိူတ်ႇဝၼ်းဢင်ႇၵႃႇၼႆႉ သိုဝ်ႈၵႂႃႇသိုဝ်ႈမႃး ၵူၺ်းၸႂ်မႆႈၸႂ်ဝႆးၶႃႈ။ မီးမႃႇၼတိတ်ႉထိႁႅင်းဝႆႉ လိုၵ်ႉလိုၵ်ႉၼၼ်ႉ ၸႂ်လမ်ငၢႆႈ ၵူၺ်းၵေႃႈႁၢႆဝႆးယူႇၶႃႈ။ ပဵၼ်ၵူၼ်းတီႈမီးၵႂၢမ်းယိူၼ်ႉလီၶႃႈ။ ဢမ်ႇထွႆၵၢၼ်ႉ ဢမ်ႇၼၼ် ဢမ်ႇယွမ်းၵၢၼ်ႉဢီႈသင်ငၢႆႈငၢႆႈၶႃႈ။ ပဵၼ်ၵူၼ်းတီႈမီးၵႂၢမ်းႁတ်းႁၢၼ် မၼ်ႈၵႅၼ်ႇတႄႉတႄႉ ဢမ်ႇၵူဝ်သင် ၵွပ်ႈမီးတၢင်းယုမ်ႇယမ်ၼႂ်းတူဝ်ၸဝ်ႈၵဝ်ႇ တူၺ်းမိူၼ်ၼင်ႇ ၵူၼ်းတိုဝ်ႉဝႆႉၶႃႈ။ မီးႁႅင်းတၢင်းၶတ်းၸႂ်ၼမ် ပဵၼ်ၵူၼ်းၵျိူၵ်ႈ မီးၼမ်ႉၸႂ်ၸွႆႈထႅမ်ၵူၼ်းၶႃႈ။ မီးတၢင်းလႅတ်းသႅဝ်းဝႆး ၼႂ်းၵၢၼ်ႁဵတ်း ၵႆႉၵႅၼ်ႇၶႅင် ပဵၼ်ၵူၼ်းၵႆႉၶႃႈ ယဝ်ႉၵေႃႈၵႅၼ်ႇၶႅင်ၶႃႈ။ ႁဵတ်းၼမ်သေလၢတ်ႈၶႃႈ။ ၵူၺ်းၵႃႈ ယၢမ်းတေႁဵတ်းသင် ပၢႆးၼမ် ၸႂ်ႉတေႃးသၼႂ်းၵၢၼ်တႅပ်းတတ်းၸႂ် ၼမ်သေဢၼ်တေၸႂ်ႉၵဝ်ႉလႄႈ ငဝ်ႈလႄႈပၢႆၶႃႈ။ ၼႃႈ ပဵၼ်ၵူၼ်းလၢတ်ႈတႄႉႁဵတ်းတႄႉၶႃႈ။ ပၢႆးၼမ်ၵိူတ်ႇမႃး ၸၢင်ႈလႆႈပဵၼ်တပႄးပိူၼ်ႈၶႃႈ။ ဢမ်ႇၼၼ် ၺႃးပိူၼ်ႈၸႂ်ႉပဵၼ်ၵူၼ်း ၺႃးပိူၼ်ႈၸႂ်ႉၶႃႈ ၺႃးပိူၼ်ႈၸႂ်ႉ ၵႄႈ ပဵၼ်ၵူၼ်းမၼ်ႈၵိုမ်းသိုဝ်ႈယူဝ်းၶႃႈ။ လၢတ်ႈသိုဝ်ႈၵႂႃႇသိုဝ်ႈ သိုဝ်ႈၵႂႃႇသိုဝ်ႈမႃး ၼႂ်းၽဝၸၢတ်ႈပၢၼ် တေႁဵတ်းသင် ၸိူၵ်ႈတႅၵ်ႇႁၵ်းၶႃႈ။ ၸိူၵ်ႈတႅၵ်ႇႁၵ်း ႁႃ ႁဵတ်းသင်ၵေႃႈ ၸိူၵ်ႈတႅၵ်ႇႁၵ်းၵႂႃႇၵမ်းလဵဝ်ၶႃႈ။ မီးတၢင်းလိူဝ်ၵႂၢမ်းဝႆႉၶႃႈ။ မၢင်ပွၵ်ႈၵေႃႈ တူၺ်းမိူၼ်ၵူၼ်း မၢင်ပွၵ်ႈတူၺ်းမိူၼ်ၵူၼ်းယွင်ႇၶႃႈၼႃႈ ၵူၼ်းဢင်ႇၵႃႇၼႃႈ။ ႁဵတ်းသင်ဝႃႈၼၼ်ၼႆ ၶၢမ်ႇလႆႈၶၢမ်ႇသုမ်းဢႃႈ။ ၵႂၢမ်းထႆးဝႃႈ กล้าได้กล้าเสีย ယဝ်ႉၵေႃႈ မိူၼ်ၼင်ႇတႃႉပိူၼ်ႈဝႆႉဢႃႈ။ မိူၼ်ၼင်ႇတႃႉပိူၼ်ႈဝႆႉ။ ယဝ်ႉၵေႃႈ ပဵၼ်ၵူၼ်းတီႈၸိူၵ်ႈႁဵတ်းသင်သဵင်ႈသဵင်ႈၶႃႈၼႃႈ ၵႃႈၼႂ်းၵႂၢမ်းထႆးၶႃႈ။ ပေႃးၵႂၢမ်းတႆးၵေႃႈ ၸိူၵ်ႈၵႆႉႁဵတ်းလွင်ႈတၢင်းလီၵူဝ်လီႁႄ ၵွပ်ႈဢမ်ႇမီးတၢင်းၵူဝ်သင်ၼၼ်ႉၼႃႈ။ ၼႆၶႃႈ ၼႆ ၼိသႆႇၸႂ်ၶေႃးၶွင်ၵူၼ်းဝၼ်းဢင်ႇၵႃႇ။ ႁဝ်းမႃးတူၺ်းၸုတ်ႇဢွၼ်ႇၶွင်ၵူၼ်းဝၼ်းဢင်ႇၵႃႇၶႃႈ ပဵၼ်ၸိူင်ႉႁိုဝ်ၶႃႈ။ ပဵၼ်ၵူၼ်းၸႂ်မႆႈၸႂ်ဝႆး မီးၵႂၢမ်းတိုဝ်ႉတၼ်းတိုၵ်း ဢမ်ႇၵူဝ်ၽႂ် မိူၼ်ၽႃႉၽႃႇ ဢမ်ႇဝႄႈတႃ ဢမ်ႇၵိုတ်းသဝ်း ယင်ႉလႆႈ မိူဝ်ႈလႆႈႁဵတ်းဢွၵ်ႇၼႄၵႂႃႇယဝ်ႉ တေၼႄပိူၼ်ႈမူတ်းမူတ်းၶႃႈ ၵူၼ်းဝၼ်းဢင်ႇၵႃႇၼႆႉ ၼႃႈ။ ပဵၼ်ၽူႈဢဵင်ႇၶႄႉတီႈ လိူတ်ႈမႆႈၶႃႈ။ မီးတေႃးသယႂ်ႇႁႅင်းၼမ် ၼႃႈ။ မိူဝ်ႈမီးတေႃးသယဝ်ႉ ၽႂ်လၢတ်ႈၵေႃႈဢမ်ႇထွမ်ႇၶႃႈ။ ၵႆႉပဵၼ် မၢင်ပွၵ်ႈႁဵတ်းသင်ဢမ်ႇပေႃးမီးၵဝ်ႉပၢႆသင် ၼႃႈ။ မိူဝ်ႈတေႃးသ ပူၵ်းသုမ်ႇႁူမ်ႇငမ်းဢဝ်ၼႆႉ ၸႂ်တေလိူတ်ႈမႆႈ ၼႃႇပူၼ်ႉတီႈ ၸိူၵ်ႈႁႃတၢင်းၽိတ်းပိူၼ်ႈၼႃႈ။ သူင်ၸၢမ်းၶႃႈ သူင်ၸၢမ်းတူၺ်းသေႇသေႇ ၵႂႃႇၸၢမ်းတူၺ်းလူးဢႃႈ ၵႂႃႇတူၺ်းလူးဢႃႈ ၸၢမ်းတူၺ်းလူးဢႃႈ။ ၵွပ်ႈပိူဝ်ႈပဵၼ်ၵူၼ်းမီးၸႂ်လိူဝ်ၵႂၢမ်းဝႆႉ လႄႈႁဵတ်းၼမ်သေလၢတ်ႈ ပဵၼ်ၵူၼ်းတီႈမီးၸႂ်ယႂ်ႇၸႂ်ႁတ်း။ ၵူၼ်းၵိူတ်ႇဝၼ်းဢင်ႇၵႃႇ ပၢႆးၼမ် တေလူႉသုမ်းတၢင်းၼႃႈၵၢၼ် ၵွပ်ႈပိူဝ်ႈၸိူၵ်ႈႁဵတ်းဢီႈသင်ငိူဝ်ႈ ပၢႆးၼမ် တေယႃႉပႅတ်ႉလႅၼ် ၸႂ်ႉလၢႆ ႁၵ်းလင် လႆႈငၢႆႈငၢႆႈၶႃႈ။ ႁႂ်ႈၽၢင်ႉဢဝ်ဝႆႉႁႂ်ႈလီ ၸုတ်ႇဢွၼ်ႇၼႆႉၼႃႇ။ ၼႂ်းၸုတ်ႇဢွၼ်ႇၶွင်ၵူၼ်းၵိူတ်ႇဝၼ်းဢင်းၵၢၼ်း ယဝ်ႉၵႂႃႇၶႃႈၼေႃႈ။ မႃးတူၺ်းၼႃႈၵၢၼ်ဢၼ်ၵူၼ်းဝၼ်းဢင်းၵၢၼ်း ထုၵ်ႇလီႁဵတ်းၵိၼ်ၶႃႈ။ ၼႃႈၵၢၼ်တီႈဢၢပ်ႈတႃႇၵူၼ်းၵိူတ်ႇဝၼ်းဢင်းၵၢၼ်း ၼႃႇ ၼႃႈၵၢၼ်ၵပ်းၵၢႆႇလူၺ်ႈၵၢၼ်ၸွႆႈထႅမ်ပၼ်ၵူၼ်းၶႃႈ။ ႁၢပ်ႇထၢမ်းၵၢၼ်ၶုၼ်ၶႃႈ ယႄးသိုၵ်း လႄႈ ပႃးတင်းသြႃႇပိူၼ်ႈၶႃႈ။ ပဵၼ်သြႃႇပိူၼ်ႈၵေႃႈလႆႈၶႃႈ ၵူၼ်းဝၼ်းဢင်းၵၢၼ်းၼႆႉ။ ၵူၼ်းၵမ်ၵၢၼ်သြႃႇၶဵဝ်ႈၶႃႈ။ ပေႃးၵႂၢမ်းထႆးဝႃႈ ทันตแพทย์ တၢင်းႁၵ်ႉ ႁဵတ်းၵၢၼ်ၵဵဝ်ႇၵပ်းလူၺ်ႈလွင်ႈတၢင်းႁၢင်ႈလီ ၸိူင်ႉၼႆၶႃႈ။ တၢင်းႁၢင်ႈလီ ဢုပတေႇ ၽူႈတႅပ်းတတ်း ၸိူင်ႉၼႆၶႃႈ။ လၢႆးတိၼ်လၢႆးမိုဝ်း ပိူၼ်ႈႁွင်ႉဝႃႈ ศิลปะ ပၢႆးဝူၼ်ႉ ဢၼ်ၵၢၼ်ဢၼ်တီႈမၼ်းလူဝ်ႇၸႂ်ႉသမွင်ၼမ်ၼမ် ပၢႆးဝူၼ်ႉ ပၢႆးဝူၼ်ႉ။ ယဝ်ႉၵေႃႈ ၽူၵ်ႈၵၢၼ်ၾႆးၾႃႉၶႃႈ ၵၢၼ်ၾႆးၾႃႉၵေႃႈလီၶႃႈ။ ၽူၵ်ႈတဵၵ်းပၢၼ်ႇပိၺ်ႇၺႃႇ ၽူၵ်ႈวิทยาศาสตร์ ၸိူင်ႉၼႆၶႃႈ ၼႃႇ လေႃးပႃးၵႂၢမ်းမၢၼ်ႈၵႂၢမ်းထႆး ဢိတ်းဢီႈ ၶႂၢင်ႉပၼ်ၼႆၼႃႇ။ ၵႃႉၶၢႆလွင်ႈၶိူင်ႈၸၢၵ်ႈၶႃႈ ဢၼ်ႁဵတ်းၵၢၼ်ယႂ်ႇ ၶိူင်ႈပၢတ်ႇၶဝ်ႈ ၶိူင်ႈၽုၵ်ႇၶဝ်ႈ ၸိူင်ႉၼႆၶႃႈၼႃႇ လူတ်ႉမႅၵ်ႉၶူဝ်း ၼႆၶႃႈ။ ယဝ်ႉၵေႃႈ ၶၢႆၵွင်ႈ ၼႆၶႃႈ ပိုင်ႈ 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 ၶၢႆယႃ ယႃႁင်ၵေႃႈလႆႈၶႃႈ ဢၼ်ၶၢႆၶၢႆၼႃႇ ၶၢႆလီၶႃႈ ပေႃးပဵၼ်ယႃလီ။ ယဝ်ႉၵေႃႈ ၶိူင်ႈၸႂ်ႉၶူဝ်းသွႆ ၶိူင်ႈၸႂ်ႉၶူဝ်းသွႆ ၼႃႇ တီႈပဵၼ်လဵၵ်း ပဵၼ်တွင်း ပဵၼ်ၸိုၼ်း ပဵၼ်ၸွမ်းၼၼ်ႉၶႃႈ ၼႃႇ ၶွင်မီးၶူမ်းၶႃႈ ၶွင်မီးၶူမ်း ၵၢၼ်တီႈလူဝ်ႇလႆႈၸႂ်ႉတၢင်းႁတ်းႁၢၼ် ၼႃႇ นักกีฬา ၸွမ်းၼၼ်ႉၶႃႈ။ ၵႂၢမ်းထႆးဝႃႈ ၵႂၢမ်းတႆးဝႃႈၶႃႈ นักกีฬา ၵႂၢမ်းထႆးတႄႉ นักกีฬา ၶႃႈၼႃႇ นักกีฬา ၶႃႈ။ ဢူဝ်ႇၶေႇ ၵူၼ်းၵႅတ်းၶူၼ်ႁူဝ်ၵေႃႈလႆႈၶႃႈ ဝၼ်းဢင်းၵၢၼ်းၼႆႉ ပိုတ်ႇသဵင်ၵႅတ်းၶူၼ်ႁူဝ်ၶႃႈ။ ၵၢၼ်ပဵၼ်သြႃႇၵူႈမဵဝ်းမဵဝ်းၶႃႈ။ ၵၢၼ်ၵႃႉၶၢႆ ၵႃႉၵႃးၵေႃႈလႆႈၶႃႈ ၵႃႉၵႃး ႁူင်းႁႅမ်သတ်းၵေႃႈလႆႈၶႃႈ။ ၵုမ်ႇပၼီႇလူင်ၵေႃႈလႆႈၶႃႈ။ ၼႃႇ ယဝ်ႉၵေႃႈ သႅင်ႇၶၢႆၶိူင်ႈၶူဝ်းၶွင် ၵပ်းၵၢႆႇလူၺ်ႈလွင်ႈၵၢၼ်ႁဵတ်းႁိူၼ်းၶႃႈ။ ပေႃးတၢင်းထႆးတႄႉ ပိူၼ်ႈႁွင်ႉဝႃႈ ၶၢႆอุปกรณ์การก่อสร้าง ၶၢႆႉၶၢႆႉ ႁူမ်းပရူဝ်ႇ ၼၼ်ႉၼႆၶႃႈၼႃႇ။ ယဝ်ႉၵေႃႈ ႁဵတ်းၵၢၼ်ၵေႃႇသၢင်ႈၵူႈမဵဝ်းမဵဝ်းၶႃႈ။ ၵၢၼ်တႃးသီၵေႃႈလႆႈၶႃႈ တႃးသီႁိူၼ်းၼၼ်ႉၼႃႇ။ သႅင်ႇၶၢႆလဵၵ်းၵူႈမဵဝ်းမဵဝ်းၶႃႈ။ ၵူၼ်းႁဵတ်းၵၢၼ် ဢသူဝ်းယႃႉ ၼႂ်းလုမ်းၼၼ်ႉ လႆႈလႆႈသဵင်ႈၶႃႈၼႃႇ။ ၼႆႉ ယဝ်ႉၵႂႃႇၼေႃႈ ၶေႃႈထီႉသၢမ် ၼႃႈၵၢၼ်ၶွင်ၽူႈၵိူတ်ႇဝၼ်းဢင်းၵၢၼ်း။ မႃးတူၺ်း ဢႃႇယုၽႅဝ်တီႈလူဝ်ႇလႆႈၽၢင်ႉသတိ ပဵၼ်လမ်ႇလွင်ႈ ၶွင်ၵူၼ်းၵိူတ်ႇဝၼ်းဢင်းၵၢၼ်းၶႃႈ။ 21 24 25 26 30 31 32 35 39 40 45 49 54 55။ ဝၼ်းဢင်းၵၢၼ်းယဝ်ႉၵႂႃႇၶႃႈၼေႃႈ။ ၵမ်းၼႆႉ ႁဝ်းမႃးတူၺ်း ဝၼ်းပုတ်ႉၼႃႇ ဝၼ်းပုတ်ႉၼႃႇ ပုတ်ႉတႁူးၼႃႇ မၢၼ်ႈဝႃႈၼေႃႈ။ တၼင်းၵၼူၺ်ႇ တၼင်းလႃႇ ဢင်းၵၢၼ်း ပုတ်ႉတႁူးၵေႃႈ ႁဝ်းပဵၼ်တႆး ႁဝ်းတေလၢတ်ႈၵႂၢမ်းတႆးၶႃႈၼေႃႈ။ တႆးလေႃးထႆး ပဵၼ်သင်ၶႃႈ ယႃႇပေလေႃးတၢင်ႇမဵဝ်းၶႃႈၼေႃႈ။ ပေႃးၶႅမ်ႉဢႃႈ ပဵၼ်တႆးလူး။ ၵူၼ်းၵိူတ်ႇဝၼ်းပုတ်ႉၶႃႈ ၼမ်ႉၸႂ် ႁိုဝ်ဝႃႈ ၼိသႆၸႂ်ၶေႃးၶဝ်ၼၼ်ႉ ပဵၼ်ၵူၼ်းသူင်ၵိုတ်ႉဝူၼ်ႉၶႃႈ။ မီးၵႂၢမ်းၵိုတ်ႉ တၢင်းႁၼ်ၼႃႇ တီႈလၢၵ်ႇလၢႆးလၢႆလွင်ႈၶႃႈ။ ၸိူၵ်ႈႁႃငဝ်ႈႁႃပၢႆ ပိူၼ်ႈႁွင်ႉဝႃႈ မီးႁဵတ်ႇမီးၽူၼ် ႁႃႁဵတ်ႇႁႃၽူၼ်ၶႃႈ။ မီးၼမ်ႉၸႂ်လီၶႃႈ။ မေႃၸႂ်ႉၵႂၢမ်းလၢတ်ႈၶႃႈ။ မေႃၸႂ်ႉၵႂၢမ်းလၢတ်ႈၵႂၢမ်းၸႃ ပိူၼ်ႈႁွင်ႉ မေႃဢုပ်ႇမေႃလၢတ်ႈၼၼ်ႉၶႃႈၼႃႇ။ မေႃလၢတ်ႈမေႃၸႃၼႆၶႃႈ။ ဢူဝ်ႇၶေႇ ယဝ်ႉ ပဵၼ်ၵူၼ်းတီႈၶဝ်ႈၵႄႈၵူၼ်းတင်းၼမ်လႆႈငၢႆႈၶႃႈ။ တူၺ်းပဵၼ်ၵူၼ်းဢၼ်ၶဝ်ႈမႅၼ်ႈၵၼ်လႆႈၵူႈၵေႃႉၶႃႈ။ မီးၼမ်ႉသႂ်ၸႂ်လဝ်းၶႃႈ။ ၶႅမ်ႉလႅပ်ႈလီ မီးတၢင်းယိူင်းမၢႆတီႈလိုၵ်ႉလမ်ႇ ပႃးဝႃႇသၼႃႇၵၢၼ်ႁဵၼ်းၶႃႈ။ လႅတ်းသႅဝ်း မေႃၵိၼ်မေႃယူႇၶႃႈ။ ပဵၼ်ၵူၼ်းလၵ်းလႅမ် ႁူႉတၼ်းၵူၼ်းၶႃႈ။ မီးလွၵ်းလၢႆး ၵျိူၵ်ႈၸႂ်ႉၽႅၼ်ၵၢၼ်ၶႃႈ။ မီးလွင်ႈတၢင်းၸုင်ၸၼ်ၸႂ်ၵူၼ်းၶႃႈ။ မီးၵႂၢမ်းမၢတ်ႈတွင်းဢၼ်လီၼႅၼ်ႈၶႃႈ။ ႁူႉၶိင်ႇၶၢဝ်းယၢမ်း မေႃဝႆႉၼိူဝ်ႉဝၢင်းတူဝ် ဝၢင်းၶိင်းလီၶႃႈ။ မီးဢဵင်ႇတလႄႇလီၼႆၶႃႈၵႃႈ။ ပဵၼ်ၵူၼ်းႁူႉၵူႈလွင်ႈၵူႈမဵဝ်းၶႃႈ။ ပဵၼ်ၵူၼ်းဢၼ်ၶိုတ်းၵၢပ်ႈပၢၼ်မႂ်ႇ ႁဵၼ်းႁူႉလႆႈဝႆးၶႃႈ။ ၸၢင်ႈၵိုတ်းၸၢင်ႈသွၼ်ႇ ၸိူၵ်ႈၵႃႉၸိူၵ်ႈၶၢႆၶႃႈ။ ၸႂ်ၵတ်းယဵၼ်ၶႃႈ။ ၶဝ်ႈလႆႈၵၼ်တင်းၵူၼ်းလီၼႃႇ။ ၸိူၵ်ႈႁဵတ်းတူဝ်ပဵၼ်ၼၢႆးၼႃႈၶႃႈ။ ၵူၼ်းၵၢင်ၸိူင်ႉၼႆၶႃႈၼႃႇ။ ပဵၼ်ၵူၼ်းၵပ်းသိုပ်ႇ သူၺ်ႇလႆႈၶႃႈ။ ပိူၼ်ႈႁွင်ႉဝႃႈ ပဵၼ်ၵူၼ်းၵပ်းသိုပ်ႇသူၼ်ႇလႆႈ ၵပ်းသိုပ်ႇသူၼ်ႇလႆႈ တီႈမီးၼမ်ႉၵတ်ႉၶႅၼ်ႇ တေဝႃႈၸိူင်ႉႁိုဝ် ပဵၼ်ၵူၼ်းတီႈမီးၼမ်ႉၵတ်ႉၶႅၼ်ႇ ပၢႆးဢၼ်ၵပ်းသိုပ်ႇ ၸႂ်ႉၵႂႃႇၵပ်းသိုပ်ႇ မဵဝ်းမဵဝ်းၼႆႉ မေႃလႃႈၶႃႈ။ ယူႇၼႂ်းၵၢင်ပိူၼ်ႈ ၵႂႃႇႁႃၵေႃႉ ယဝ်ႉၵေႃႈ ၵႂႃႇႁႃတၢင်းၵေႃႉ ႁႂ်ႈၶဝ်သွင်ၵေႃႉၼႆႉ ႁူႉၸၵ်းၵၼ်လီၼႆႉ ပဵၼ်ၵူၼ်းၵၢင် ၵပ်းသိုပ်ႇပိူၼ်ႈ။ ဢူဝ်ႇၶေႇ ၵႂႃႇဝႆးဝႆးၶႃႈ။ ၵမ်းၼႆႉ မႃးတူၺ်းၸုတ်ႇဢွၼ်ႇ ၶွင်ၵူၼ်းၵိူတ်ႇဝၼ်းပုတ်ႉၶႃႈ။ ဝၼ်းပုတ်ႉၼႆႉ ပဵၼ်ၸုတ်ႇဢွၼ်ႇၶဝ်ၼႆႉ ပဵၼ်ၵူၼ်းတီႈၵိုတ်းသွၼ်ႇဝႆႉ လၢႆလွင်ႈလၢႆမဵဝ်း လႄႈ ၸၢင်ႈမေႃပဵၼ်ႇၸႂ်ငၢႆႈ တႅပ်းတတ်းၸႂ်ဢမ်ႇပုတ်းၶၢတ်ႇ ၸိူၵ်ႈႁဵတ်းတူဝ်ႁႂ်ႈမီးလွင်ႈ လွၵ်းလၢႆးတိုဝ်ႉတၢင်း ဢၼ်လမ်ႇလွင်ႈ။ မၢင်ပွၵ်ႈ သူပ်းၵေႃႈ ႁႃပျႅတ်ႉသၼႃႇ ပၼ်ႁႃ မႃးပၼ် ပိူၼ်ႈဝႃႈ သူပ်းႁဝ်းလၢတ်ႈၶိုၼ်း ပွၵ်ႈၶိုၼ်း ပဵၼ်ၽေးၵွပ်ႈသူပ်းႁဝ်းၶိုၼ်း။ ပိူၼ်ႈဝႃႈ သူပ်းၵေႃႈ ၸၢင်ႈႁႃပၼ်ႁႃ မႃးပၼ် ၵွပ်ႈၵၢၼ်ဢုပ်ႇလၢတ်ႈ တီႈဢမ်ႇပဵၼ်လွင်ႈပဵၼ်လၢႆး ဢမ်ႇပဵၼ်လွင်ႈလီ ဢုပ်ႇလၢတ်ႈလေႃးလႄး ဢုပ်ႇလၢတ်ႈပႅတ်ႉလႅၼ် လၵ်းလႅမ်မေႃၵူင်း မီးသတူၼမ်ၶႃႈ မီးယၢၼ်ႇသူႇ ၵွပ်ႈသူပ်းလႃႈ ၵွပ်ႈသူပ်းၼႃႇ လႄႈ ၵႂၢမ်းလၢတ်ႈ။ ၵူၼ်းၵိူတ်ႇဝၼ်းပုတ်ႉ ပၢႆးၼမ် တေလူႉသုမ်းၼႂ်းၼႃႈၵၢၼ် ၵွပ်ႈပိူဝ်ႈ ဢၼ်ဝႆႉၸႂ် ၼႂ်းလွင်ႈတီႈၵပ်းၵၢႆႇလူၺ်ႈ ဢေႇၵသၢၼ်သၼ်ယႃး လႄႈ ႁုၼ်ႈသုၼ်ႇ ၵူၼ်းႁူမ်ႈပွင်ၵၼ်ၼၼ်ႉၼႃႇ ဢၼ်ႁူမ်ႈပွင်ၵၼ် လႆႈငၢႆႈၶႃႈ။ ႁႂ်ႈလႆႈၽၢင်ႉဢဝ်ဝႆႉႁႂ်ႈလီ ၼႂ်းၸုတ်ႇဢွၼ်ႇၼႆႉၶႃႈၼႃႇ။ ၵမ်းၼႆႉ ၶေႃႈထီႉသၢမ် ၼႃႈၵၢၼ် တီႈဢၢပ်ႈတႃႇၵူၼ်းၵိူတ်ႇဝၼ်းဢင်ႇၵႃႇ ဢိူၺ်း ဝၼ်းပုတ်ႉ ဝၼ်းပုတ်ႉ ၼႃႈၵၢၼ်တီႈဢၢပ်ႈတႃႇၵူၼ်းၵိူတ်ႇဝၼ်းပုတ်ႉ ၼႃႈၵၢၼ် ၽၢႆႇၵၢၼ် ႁဵတ်းၵၢၼ်သွၼ် ပဵၼ်ၶူးသြႃႇ ၼၼ်ႉၼႆၶႃႈ ဢၢပ်ႈၶဝ်ၶႃႈ။ ယဝ်ႉၵေႃႈ ၽၢႆႇၵၢၼ် တေဝႃႈႁိုဝ်ၼႆ ၽၢႆႇၵၢၼ်ထုတ်ႈၶႃႈ ၼေႃႈ ၽၢႆႇၵၢၼ်ထုတ်ႈ ယဝ်ႉၵေႃႈ ၽၢႆႇဢုပ်ႇလၢတ်ႈၶႃႈ ၽၢႆႇဢုပတေႇ ၸိူဝ်းၼႆႉၶႃႈၼႃႇ။ ယဝ်ႉၵေႃႈ ၵူၼ်းပိုၼ်ၽၢဝ်ႇ ၼၵ်ႉၶၢဝ်ႇ ၸိူဝ်းၼႆႉၶႃႈ ပိုၼ်ၽၢဝ်ႇၶၢဝ်ႇၶႃႈၼႃႇ ၽၢႆႇသပ်းလႅင်း ႁႂ်ႈပွင်ႇၸႂ်ၶႃႈ။ ယဝ်ႉၵေႃႈ ၽၢႆႇၵမ်တႅမ်ႈၶႃႈ ၽၢႆႇပိၼ်ႇၽႃႇသႃႇၼႆႉၶႃႈ ၽၢႆႇတႅမ်ႈမၢႆ ၽၢႆႇၵူတ်ႇထတ်း ၽၢႆႇၵႂၢမ်းဝူၼ်ႉတႅမ်ႈၶဵၼ်ၼႃႇ မိူၼ်လုင်းတၢင်းၵႄႇၸိူင်ႉၼၼ်ၶႃႈၼႃႇ။ ၽၢႆႇသပ်းလႅင်း ႁႂ်ႈပွင်ႇၸႂ် ၽၢႆႇ ၽၢႆႇၵႂၢမ်းဝူၼ်ႉတႅမ်ႈၶဵၼ် ၽၢႆႇဢွင်ႈ ပိူၼ်ႈႁွင်ႉဝႃႈ ၽၢႆႇဢွင်ႈၶၢဝ်ႇဢႃႈ သမ်ၼၵ်ႉၶၢဝ်ႇ ၵဵပ်းၶၢဝ်ႇ ႁႃၶၢဝ်ႇ ၽၢႆႇပိုၼ်ၽၢဝ်ႇတူဝ်ဢိတ်ႇလိၵ်ႈ ပိူၼ်ႈႁွင်ႉႁူင်းၽိမ်းၶႃႈၼႃႇ ၽၢႆႇသိုပ်ႇၵႂၢမ်းလပ်ႉ ၼၼ်ႉၼႆၶႃႈ။ ၽူႈဢဝ်ၶၢဝ်ႇငၢဝ်း ၽူႈမီးၼႃႈၵၢၼ်ၼမ် ၼႃႇ ႁဵတ်းၵၢၼ်လၢႆလၢႆမဵဝ်းၼႆၶႃႈ။ ၽၢႆႇဝူင်းငိုၼ်းၶႃႈ ယေးငိုၼ်းၼၼ်ႉၼႃႇ ၽၢႆႇထၼႃးၶၢၼ်း ၽၢႆႇငိုၼ်း ၵၢၼ်ႁပ်ႉၶၢမ်ႇ ၵၢၼ်ၵပ်းသိုပ်ႇ ၵမ်းၼႆႉၶႃႈ ႁူင်းၽိမ်းဢႃႇ သႅင်ႇထၢႆႇၶႅပ်းႁၢင်ႈဝႃႈ သႅင်ႇထၢႆႇဢေႇၵသၢၼ်ၼႃႇ ၵႃႉၶၢႆၶွမ်ႇပိဝ်ႇတႃႇ ၵမ်းၼႆႉၶႃႈ ၵႃႉၵႃႉၶၢႆၶၢႆၶႃႈ သိူဝ်ႈၶူဝ်းဢႃႇ တၢင်းၵိၼ်ဝႃႈ တၢင်းၵိၼ်တၢင်းယမ်ႉ ၵူႈမဵဝ်းမဵဝ်း ၼႃႇ ၶႃႈ ၵၢၼ်ပဵၼ်တူဝ်တႅၼ်းၶႃႈ တၢင်တူဝ်ၶႃႈၼႃႇ ယဝ်ႉၵေႃႈ ၽၢႆႇသဵၼ်ႈႁေႃႁိူၼ်းၶႃႈ ႁဵတ်းပေႃး ၽၢႆႇၵၢၼ်သူးယႃႈ ၽၢႆႇသဵၼ်ႈႁေႃႁိူၼ်းၶႃႈ သႅင်ႇၶၢႆသႃႇဢူၵ်း ပပ်ႉလိၵ်ႈ ပၢၵ်ႇၵႃ ၸွမ်းၼႆၶႃႈ ပေႃးထႆးဝႃႈ ร้านขายเครื่องเขียน ၵပ်းၵၢႆႇလူၺ်ႈလွင်ႈၵၢၼ်ႁဵၼ်းၶႃႈ ၽၢႆႇၼွၵ်ႈမိူင်း ၽူႈတၢင်တူဝ်တႅၼ်းတူဝ် ၽၢႆႇၶၢႆ ၵူၼ်းၶပ်းၶိုင် မၢႆၶပ်းၸႅၼ်ႇ သႅင်ႇၶၢႆပပ်ႉလိၵ်ႈ ႁူင်းႁဵၼ်းသွၼ် ၶွမ်ႇပိဝ်ႇတႃႇ ၽၢႆႇသွၼ်ၽႃႇသႃႇ ၶၢႆပၢႆႉၵႃး ႁဵတ်းပၢႆႉၵူႈမဵဝ်းမဵဝ်း ႁဵတ်းၼၢမ်းပတ်း ၸွမ်းၼႆၶႃႈ ႁူင်းၽိမ်းဢႃႇ ၵၢၼ်ၵူတ်ႇထတ်း ၽၢႆႇပိုၼ်ၽႄႈ ၸိူင်ႉၼႆၼႃႇ ၼႆႉ ၼႃႈၵၢၼ်တႃႇၵူၼ်းၵိူတ်ႇဝၼ်းပုတ်ႉၶႃႈ။ ဢႃႇယုႁွတ်ႈၽႅဝ်တီႈ လူဝ်ႇလႆႈၽၢင်ႉသတိ ပဵၼ်လမ်ႇလွင်ႈ ၶွင်ၵူၼ်းၵိူတ်ႇဝၼ်းပုတ်ႉၶႃႈ။ 18၊ 20၊ 21၊ 22၊ 25၊ 31၊ 32၊ 35၊ 36၊ 45၊ 46၊ 47၊ 53၊ 55 ၶႃႈ။ ၵႂႃႇထႅင်ႈဝၼ်းၽတ်းၶႃႈ။ ၽူႈၵိူတ်ႇဝၼ်းၽတ်း ၼမ်ႉသႂ်ၸႂ်ၶေႃးၶဝ် ၸိတ်ႉၸႂ်ၶဝ်ၼၼ်ႉ ၼိသႆၶဝ်ပဵၼ်ၸိူင်ႉႁိုဝ်ၶႃႈ။ ပဵၼ်ၵူၼ်းတီႈမီးၵႂၢမ်းပဵၼ်ၶူးသြႃႇသုင်ၶႃႈ။ ၸိူၵ်ႈသင်ႇၸိူၵ်ႈသွၼ်ပိူၼ်ႈၼႃႇၶႃႈ။ ယဝ်ႉၵေႃႈ ၸိူၵ်ႈသင်ႇၸိူၵ်ႈသွၼ်ၼႆႉ ယဝ်ႉၵေႃႈမီးပိၺ်ႇၺႃႇၺၢၼ်ႇလီၶႃႈ။ ႁူဝ်ဝႆးၶႃႈ။ သိုဝ်ႈၵႂႃႇသိုဝ်ႈမႃး ပဵၼ်ၵူၼ်း ၸိူၵ်ႈတီႈတေႁဵၼ်းႁူႉပၢႆးပိၺ်ႇၺႃႇၶႃႈ။ ဢမ်ႇၵိုတ်းၼိမ် ၼႃႇ ဢမ်ႇၵိုတ်းၼိမ် ၵၢၼ်ထႅမ်ၸွႆႈပၢႆးႁူႉႁၼ် ၼႂ်းလွင်ႈၵၢၼ်ၵူႈမဵဝ်းမဵဝ်းၶႃႈ။ ပဵၼ်တီႈလီႁၵ်ႉ မီးၵႂၢမ်းသိုဝ်ႈယူဝ်း မီးၵႂၢမ်းမၢၼ်ႇမႅၼ်ႈ ပိူၼ်ႈႁွင်ႉမီးၶုၼထမ်းၼၼ်ႉၶႃႈၼႃႇ လႄႈတၢင်းလီလဝ်းသုင်ၶႃႈ။ ၸႂ်လီၶႃႈ။ မီးမႅတ်ႉတႃႇဢူၼ်ႈဢွၼ်ႇ ၶီႈဢဵတ်းလူၶႃႈ။ ၵျိူၵ်ႈၵႂၢမ်းဢၼ်သိုဝ်ႈယူဝ်းမၢၼ်ႇမႅၼ်ႈၶႃႈ။ မီးၸႂ်ပဵၼ်ၵၢင်ၶႃႈ။ ဢမ်ႇၶဝ်ႈပႃးၽၢႆႇလႂ် ႁၵ်ႉလႄႈဝူၼ်ႉလီတႃႇၵူၼ်းၵူႈၵေႃႉၶႃႈ။ ပဵၼ်ၵူၼ်းတီႈမီးၵႂၢမ်းၵတ်းၼိမ် မီးသတိ မီးတၢင်းယုမ်ႇယမ်ၼႂ်းတူဝ်ၸဝ်ႈၵဝ်ႇလႄႈ လွင်ႈတၢင်းတႃႇတူဝ်ၸဝ်ႈၵဝ်ႇ ၼႃႇၶႃႈ။ မီးသိၼ်မီးထမ်းၶႃႈ။ မီးမၢႆမီႈ မီးတၢင်းလီ တီႈမူတ်းသႂ် ၶၢဝ်လဝ်းလီၶႃႈ။ ၸႂ်မုၼ်ၸႂ်ၵုသူဝ်ႇၶႃႈ။ ပဵၼ်ၵူၼ်းမီးတၢင်းႁူႉယႂ်ႇ တၢင်းႁၼ်ၵႂၢင်ႈၶႃႈ။ မီးသမႃႇထိ ပိၺ်ႇၺႃႇလီၶႃႈ။ ထွမ်ႇၵႂၢမ်းငဝ်ႈၵႂၢမ်းပၢႆၶႃႈ။ မီးႁဵတ်ႇမီးၽူၼ်ၶႃႈ။ လၢတ်ႈလႅတ်း ဝူၼ်ႉၺၢၼ်ႇလႅတ်း လႄႈ ႁဵတ်းလႅတ်း ၼႂ်းၼႃႈၵၢၼ်ၵူႈလွင်ႈလွင်ႈၶႃႈ။ ဝႆႉၼိူဝ်ႉဝၢင်းတူဝ်ၶိင်း ပဵၼ်ၵူၼ်းယႂ်ႇၶႃႈ။ ဢိင်တရေႇ ပဵၼ်ၵူၼ်းယႂ်ႇၶႃႈ။ ပဵၼ်ၽူႈဢွၼ်ႁူဝ် တီႈမီးၼမ်ႉၵတ်ႉၶႅၼ်ႇ ယုမ်ႇယမ်ၼႂ်းသိၼ်ထမ်း လႄႈတၢင်းလီၶႃႈ လွင်ႈလီၶႃႈ။ မီးတၢင်းၼိမ်ၸိုင်ႈ လိုၵ်ႉလမ်ႇ ၼႂ်းၸႂ်လီ မီးမႅတ်ႉတႃႇ ၶဝ်ႈလႆႈၵူၼ်းၵူႈမဵဝ်းၶႃႈ။ ၶဝ်ႈလႆႈၵူၼ်းၵူႈၵေႃႉၶႃႈ။ ၵမ်းၼႆႉ မႃးတူၺ်းၸုတ်ႇဢွၼ်ႇ ၶွင်ၽူႈၵိူတ်ႇဝၼ်းၽတ်းၶႃႈ ၸႃႇတေၶႃႈၼႃႇ။ ၸုတ်ႇဢွၼ်ႇၶဝ်ၼၼ်ႉ ပဵၼ်ၵူၼ်းလႅတ်း မၢင်ပွၵ်ႈဢဝ်မႃးၸႂ်ႉၼႂ်းလွင်ႈတၢင်းတီႈဢမ်ႇပေႃးလီၶႃႈ။ မၢင်ပွၵ်ႈၵေႃႈ မီးၼွၵ်ႈမီးၼႂ်းၶႃႈ။ မၢင်ပွၵ်ႈမီးၼွၵ်ႈမီးၼႂ်းႁေ ယဝ်ႉၵေႃႈ လၢတ်ႈပိၼ်ႈၵႂႃႇပိၼ်ႈမႃးၶႃႈ။ ၼႃႇ။ ပဵၼ်ၵူၼ်းတီႈမဝ်းၼႂ်းတၢင်းႁူႉၸဝ်ႈၵဝ်ႇ သူင်ထၢင်ႇလဵၵ်ႉတီႈပိူၼ်ႈ ထၢင်ႇဝႃႈပိူၼ်ႈငိူဝ်ႈလိူဝ်ၸဝ်ႈၵဝ်ႇ ဢမ်ႇၼၼ် ႁၢႆႉလိူဝ်ၸဝ်ႈၵဝ်ႇ ဢမ်ႇၸိူၵ်ႈႁႂ်ႈၽႂ်မႃးသင်ႇမႃးသွၼ် မီးတိတ်ႉထိၼမ် ထၢင်ႇဝႃႈတူဝ်ၸဝ်ႈၵဝ်ႇၼႆႉၵႄႇ ဢမ်ႇယွမ်းထွမ်ႇၽႂ် ႁဵတ်းႁႂ်ႈၸဝ်ႈၵဝ်ႇတူၺ်းလီယူႇသေႇသေႇ။ ၵူၺ်းၼႂ်းမၼ်းမီးဝႆႉလွင်ႈသုၼ်ႇလႆႈသုၼ်ႇသေ ဢၼ်ၵိုတ်းဝူၼ်ႉဢဝ်ဝႆႉ။ ၵူၼ်းၵိူတ်ႇဝၼ်းၽတ်းပၢႆးၼမ် တေလူႉသုမ်းၼႂ်းၼႃႈၵၢၼ် ၵွပ်ႈပိူဝ်ႈမဝ်းၼမ်ႉၵတ်ႉတူဝ်ၸဝ်ႈၵဝ်ႇဝႃႈ ၵဝ်ၵႄႇၵဝ်ႁူႉ ၽႂ်လၢတ်ႈပၼ်သတိၵေႃႈ ဢမ်ႇထွမ်ႇၵႂၢမ်းၽႂ်။ ႁႂ်ႈလႆႈၽၢင်ႉသတိႁႂ်ႈလီ ၼႂ်းၸုတ်ႈဢွၼ်ႇၼႆႉၼႃႇ။ ၵမ်းၼႆႉ ၼႃႈၵၢၼ်ဢၼ်ဢၢပ်ႈၼႃႇ ၼႃႈၵၢၼ်တီႈဢၢပ်ႈတႃႇၵူၼ်းၵိူတ်ႇဝၼ်းၽတ်း ၵၢၼ်ၽၢႆႇလွင်ႈႁဵၼ်းၶႃႈ ၵၢၼ်သွၼ် ပဵၼ်ၶူးသြႃႇ ၸိူဝ်းၼႆႉ ၽူႈမီးၼမ်ႉၵတ်ႉၶႅၼ်ႇ ၽၢႆႇလႂ်ၽၢႆႇၼိုင်ႈ ႁူႉတႄႉတႄႉ။ မဵဝ်းလႂ်မဵဝ်းၼိုင်ႈ ႁူႉတႄႉတႄႉ။ ယဝ်ႉၵေႃႈ ၽူႈတႅပ်းတတ်းၵၢၼ်ၶုၼ်ၶႃႈ ၽၢႆႇၵူၼ်းဝၢၼ်ႈၵူၼ်းမိူင်း ၽၢႆႇဢုပတေႇ ၽၢႆႇယေး ၽၢႆႇထွင်ႇ ၽၢႆႇလုမ်း ၽၢႆႇတႅပ်းတတ်းတြႃး ၽၢႆႇဢွင်ႈတီႈၵၢၼ်မိူင်း ပႃႇတီႇ ၽၢႆႇပိုင်ႈဢိင် ၵူၼ်းၵႃႉ ၵူၼ်းႁၢပ်ႇထၢမ်းၵၢၼ် ၵူႈလွင်ႈလွင်ႈ ဢၼ်ဢုပ်ႉပိူင်ႇ သြႃႇဝုၼ်ႇ သြႃႇမႃႉ သမ်ႇၶဵမ် သႅင်ႇၶၢႆယႃ သြႃႇပေႇတၢင်ႇ တႆႈတဵၼ်းဢၢင်း ပဵၼ်မုၼ်ၸဝ်ႈ ပဵၼ်ၸဝ်ႈသၢင်ႇ လီၶႃႈ။ သွၼ်ၽၢႆႇသႃႇသၼႃႇ မေႃယႃမိူင်း ၵူၼ်းၶၢႆယႃမိူင်း ယႃႁၢၵ်ႈမႆႉႁၢၵ်ႈတွၵ်ႇ ၸွမ်းၼႆၶႃႈ။ ယဝ်ႉၵေႃႈ ယႃတူမ်ႈ ယႃဢၢပ်ႇ ယႃၶိုဝ်ႇ ယႃၵိၼ် ယႃတႃး ၵပ်းၵၢႆႇလူၺ်ႈယႃ ၵူႈလွင်ႈလွင်ႈ။ ယဝ်ႉၵေႃႈ ၵၢၼ်တီႈႁဝ်းမီးလုၵ်ႈသိတ်းတပႄး လုၵ်ႈႁဵၼ်းၼႃႇ ပိုတ်ႇႁူင်းႁဵၼ်း ၸိူင်ႉၼႆၼႃႇ။ ဢၼ်ၼၼ်ႉၼႆႉ ပဵၼ်ၵူၼ်း ၼႃႈၵၢၼ်တႃႇၵူၼ်းၵိူတ်ႇဝၼ်းၽတ်းၶႃႈ။ ဢႃႇယု လူဝ်ႇလႆႈၽၢင်ႉသတိ ပဵၼ်လမ်ႇလွင်ႈ 20၊ 21၊ 25၊ 28၊ 29၊ 31၊ 39၊ 40၊ 45၊ 49၊ 54၊ 55 ၶႃႈ။ ၵမ်းၼႆႉမႃး ၵူၼ်းၵိူတ်ႇဝၼ်းသုၵ်းၶႃႈ။ ၼမ်ႉသႂ်ၸႂ်ၶေႃး ဢၵျၢင်ႉ ပိူၼ်ႈႁွင်ႉၼိသႆ ၶွင်ၵူၼ်းၵိူတ်ႇဝၼ်းသုၵ်းၶႃႈ။ ပဵၼ်ၵူၼ်းယဵၼ်ႇငႄႈၶႃႈ။ ဢိင်ႇတရေႇဢူၼ်ႈဢွၼ်ႇၶႃႈ၊ မီးၼမ်ႉၸႂ်လီၶႃႈ။ ပဵၼ်တီႈၵူၼ်းတင်းၼမ်ၸိူၵ်ႈ၊ ပဵၼ်တီႈၵူၼ်း ပဵၼ်ၵူၼ်းမီးတၢင်းပျေႃႇမူၼ်ႈသိူဝ်းၸႂ်ၶႃႈ ယူႇသေႇသေႇ။ ပဵၼ်ၵူၼ်းႁၢင်ႈၽၢင်လီ မီးမွၵ်ႇၼႃႈမွၵ်ႇတႃၵီႈဝႆႉ။ သင်ပဵၼ်ၵူၼ်းၸၢႆး ၼၢင်းယိင်းၸိူၵ်ႈ၊ သင်ပဵၼ်ၵူၼ်းယိင်း ၵူၼ်းၸၢႆးၸိူၵ်ႈ။ ပိူၼ်ႈႁွင်ႉဝႃႈ ၵႂၢမ်းထႆးဝႃႈ มีเสน่ห์ต่อเพศตรงข้าม ပဵၼ်ၵူၼ်းလၢႆၸႂ်ၶႃႈ၊ ၸႂ်ၼမ်ၶႃႈ။ ပဵၼ်ၵူၼ်း ပိူၼ်ႈႁွင်ႉၵႂၢမ်းပိူၼ်ႈဝႃႈ ပဵၼ်ၵူၼ်းရူဝ်ႇမႅၼ်ႇတိၵ်ႉၶႃႈ။ ၸိူၵ်ႈလွင်ႈတၢင်းႁၵ်ႉတၢင်းပႅင်းၼႃႇၶႃႈ။ ႁၵ်ႉႁၵ်ႉၸိူၵ်ႈၸိူၵ်ႈၼႆႉ သုင်ၼႃႇၶႃႈ။ သုင်လူၺ်ႈလွင်ႈတၢင်းႁၵ်ႉၶႃႈ။ တူၺ်းႁၼ်ဝႃႈ တၢင်းႁၵ်ႉၼႆႉ ပဵၼ်ၵၢၼ်လမ်ႇလွင်ႈတႄႉတႄႉ ဝႃႈၼႆဢႃႈ။ ၸိူၵ်ႈမူတ်းသႂ်ၶႃႈ။ တူၺ်းလီ မီးမွၵ်ႇၼႃႈမွၵ်ႇတႃ ႁိူဝ်ႈႁိူင်း ၵၢၼ်ယွင်ႈလႄႈ ၵၢၼ်ဝၢင်းတူဝ် တူၺ်းလီ မီးသတၢႆႇၶႃႈ။ ယုမ်ႉငၢႆႈ ၶူဝ်ငၢႆႈ ၵဵပ်းသိူင်ႇၵူႈလွင်ႈလွင်ႈဝႆႉၼႂ်းၸႂ်လႆႈလီၶႃႈ။ မီးလွင်ႈသင်ၵေႃႈ ၵဵပ်းဝႆႉၼႂ်းၸႂ်ၶႃႈ၊ ၵဵပ်းလႆႈလီၶႃႈ။ ယဝ်ႉၵေႃႈ ၸိူၵ်ႈၵူၼ်းၼမ်ၶႃႈ၊ တီႈလႂ်ၵူၼ်းၼမ်ၵႂႃႇၶႃႈၼၼ်ႉၶႃႈ၊ ၵူၼ်းဝၼ်းသုၵ်းၶႃႈၼႆႉ ၸိူၵ်ႈဝူၼ်ႉၵူႈလွင်ႈလွင်ႈၶႃႈ။ ပိူၼ်ႈလၢတ်ႈသင်ၵေႃႈ ၵဵပ်းဢဝ်မႃးဝူၼ်ႉသေမူတ်းၶႃႈ။ မေႃၸႂ်ႉငိုၼ်းၶႃႈ၊ ၵူၺ်းၵႃႈ မေႃႁႃငိုၼ်းလႆႈငၢႆႈၶႃႈ မိူၼ်ၵၼ်။ ၸႂ်ႉၵေႃႈမေႃၸႂ်ႉ ႁႃၵေႃႈမေႃႁႃၶႃႈ။ ၸိူၵ်ႈႁၢင်ႈလီႁၢင်ႈလဝ်းၶႃႈ၊ ၸိူၵ်ႈတႅင်ႇတူဝ်တႅင်ႇၼႃႈၶႃႈ၊ ပဵၼ်ၵူၼ်းၼႃႈတႃလီႁၵ်ႉၶႃႈ။ ပေႃးပဵၼ်ၸၢႆးၵေႃႈလေႃႇ ပေႃးပဵၼ်ယိင်းၵေႃႈလဝ်းၶႃႈ။ ၸိူၵ်ႈၶူဝ်းၶွင်လဵၵ်ႉလဵၵ်ႉ ပိူၼ်ႈႁွင်ႉဝႃႈ ชอบของจุกจิก น่ารักน่ารัก ของเล็กๆ ก็แก๊ก ၵူၺ်းၵႃႈ လီႁၵ်ႉ လီႁၵ်ႉ ၸိူဝ်းၼၼ်ႉၶႃႈ။ သူင်ၵႃႈ ၸိူၵ်ႈၶႃႈ၊ ၸိူၵ်ႈထွမ်ႇၽဵင်း ထွမ်ႇၵႂၢမ်းၶႃႈ။ ၸိူၵ်ႈ ပိူၼ်ႈႁွင်ႉ ชอบศิลปะ ၵႂၢမ်းထႆးဝႃႈၼႃႇ။ မီးမႅတ်ႉတႃႇယႂ်ႇႁႅင်းၶႃႈ။ ၽတ်းပဵၼ်ႇၸႂ်ငၢႆႈၶႃႈ။ မၢင်ပွၵ်ႈၵေႃႈ ပဵၼ် ပိူၼ်ႈႁွင်ႉပဵၼ်ၵူၼ်းၽၼ်ဝၢၼ်ၶႃႈ၊ ၼွၼ်းၽၼ်ၵၢင်ဝၼ်းၶႃႈ။ ၽၼ်ဝၢၼ်ယူႇၵေႃႉလဵဝ်ၶႃႈ။ ၵိုတ်းဝူၼ်ႉမိူၼ်ၼွၼ်းၵၢင်ဝၼ်းၶႃႈ။ မိူၼ်ၼွၼ်းၵၢင်ဝၼ်း ၼွၼ်းၽၼ်ၵႂႃႇၵေႃႉလဵဝ် ၸိူင်ႉၼၼ်ၶႃႈၼႃႇ။ ယဝ်ႉၵေႃႈ မေႃႁဵတ်းၼႃႈ ပဵၼ်ၵႂႃႇၸွမ်းသၽႃႇဝ လွင်ႈတၢင်းတီႈၶဝ်ႈမႃးၶႃႈ။ ပၢႆးဝူၼ်ႉ ၶႂ်ႈလႆႈ ၶႂ်ႈမီး ၶႂ်ႈပဵၼ် ၵူၺ်းၵူၼ်းၵိူတ်ႇဝၼ်းသုၵ်းၼႃႇ တေဢမ်ႇပၼ်ၽႂ်ႁၼ်တၢင်းတုၵ်ႉၶၸဝ်ႈၵဝ်ႇၶႃႈ။ ၵူၼ်းႁိမ်းႁွမ်းၸမ်တူဝ် တေႁၼ် ၵူၼ်းၵိူတ်ႇဝၼ်းသုၵ်းၼႃႇ မီးတၢင်းပျေႃႇၸႂ် ၼႃႈယုမ်ႉတႃဝၢၼ် လွင်ႈလီၶူဝ်ယူႇသေႇသေႇၶႃႈ။ မေႃဢုပ်ႇ မေႃလၢတ်ႈ မေႃၵႂႃႇ မေႃမႃး မေႃလုၵ်ႉ မေႃၼင်ႈ မေႃယုၵ်ႉ မေႃပႆ မေႃသလႅင်းဢွၵ်ႇၼႃႇ။ လွင်ႈသွၼ်ႇငိုၼ်းသွၼ်ႇၶမ်း ပၢၼ်ႇဝႃႈ ယေးငိုၼ်းဝႃႈ ယေးၶမ်းဝႃႈ ၽႂ်ဢမ်ႇတၼ်းၶိုတ်းၶဝ်လႆႈၶႃႈ။ ပၢႆးဝူၼ်ႉပၢႆးသွၼ်ႇၶဝ်လီၼႃႇၶႃႈ။ ၵမ်းၼႆႉ ႁဝ်းမႃးတူၺ်း ၸုတ်ႇဢွၼ်ႇၶွင်ၽူႈၵိူတ်ႇဝၼ်းသုၵ်းၶႃႈ မီးသင်ၽွင်ႈ ပဵၼ်ၸိူင်ႉႁိုဝ်ၶႃႈ။ ၸုတ်ႇဢွၼ်ႇၶဝ်ၼႆႉ သူင်ၸႂ်ႉငိုၼ်းဢူၺ်ႇၶႃႈ။ ၸႂ်ႉၸၢႆႇ ပူၼ်ႉၼမ်ၼႃႇ ႁဵတ်းႁႂ်ႈငိုၼ်းမီးပၼ်ႁႃလႆႈငၢႆႈငၢႆႈၶႃႈ။ ၸိူၵ်ႈၸၢႆႇဢူၺ်ႇ ၸိူၵ်ႈဢူတ်ႇတူဝ် ႁႂ်ႈတူၺ်းလီၶႃႈ။ ၸိူၵ်ႈယူႇပျေႃႇ မဝ်းၵိလေႇသႃႇ ပဵၼ်မုၵ်ႉၸုမ်းႁူမ်ၸူမ်း ၶူဝ်းၶွင်မီးၵႃႈၶၼ်ယႂ်ႇ ၸိူၵ်ႈဢႅဝ်ႇသႅင်ႇယႂ်ႇယႂ်ႇ ၶျွပ်ႉပိင်းၼႆႉၼႃႇ ၸႂ်ႉၸၢႆႇ မၢင်ပွၵ်ႈၵေႃႈ မဝ်းၼႂ်းၶူဝ်းၶွင်မီးၵႃႈၶၼ်ၼႃႇၽႅဝ် ဢမ်ႇၼၼ် ၵၢင်မဝ်းယူႇၼႂ်းၵႃႇမၵုင်ႇ ၼမ်ႉၵိုတ်း ၵပ်းၵႅပ်ႈ တၢင်းႁၵ်ႉၼႃႈႁိူၼ်း ၸၢင်ႈမီးမိုဝ်းတီႈသၢမ်ၶဝ်ႈမႃး ယႃႉမႃးၵဝ်း ၵပ်းၵၢႆႇလူၺ်ႈလွင်ႈၸူႉသၢဝ် တၢင်းႁၵ်ႉ သၢမ်သဝ်ယူႇသေႇသေႇၶႃႈ။ မၢင်ပွၵ်ႈၵေႃႈ ပဵၼ်ၵူၼ်းဝႆႉမဝ်မၢင် ၸိုင်ႁဵတ်းႁႂ်ႈ ၸူဝ်ႈဢူၼ်ႈတူၵ်းတႅမ်ႇ လူႉသုမ်းလႆႈ။ ၵူၼ်းၵိူတ်ႇဝၼ်းသုၵ်း ပၢႆးၼမ်တေလူႉသုမ်း တၢင်းၼႃႈၵၢၼ် ၵွပ်ႈယွၼ်ႉပိူဝ်ႈ ၵၢၼ်ၸႂ်ႉၸီးဝိတ်ႉ ၼႂ်းၸၢတ်ႈပၢၼ် ၸွမ်းၸႂ်ၸဝ်ႈၵဝ်ႇ ၵၢင်မဝ်းၼႂ်းၵိလေႇသႃႇ ၼမ်ၼႃႇပူၼ်ႉတီႈလႄႈ လူဝ်ႇလႆႈမီးသတိ ၽၢင်ႉဢဝ်ဝႆႉ ႁႂ်ႈလီ ၼႂ်းၸုတ်ႇဢွၼ်ႇၼႆႉၼႃႇ။ ၵမ်းၼႆႉ ၼႃႈၵၢၼ်ဢၼ်ဢၢပ်ႈတႃႇၵူၼ်းၵိူတ်ႇဝၼ်းသုၵ်း ၵၢၼ်တီႈၵပ်းၵၢႆႇလူၺ်ႈလွင်ႈငိုၼ်းၶမ်း ၵၢၼ်ပၢၼ်ႇ ၵၢၼ်ယေး မၢႆထိုင်ဝႃႈ ယေးငိုၼ်းယေးၶမ်းၶႃႈၼႃႇ ၵၢၼ်ပၢၼ်ႇ ၵၢၼ်လႅၵ်ႈငိုၼ်း ပိၼ်ႇငိုၼ်းၼႆႉၼႃႇၶႃႈ ပိၼ်ႇၼမ်ငိုၼ်း။ ယဝ်ႉၵေႃႈ မိူၼ်ၼင်ႇဝႃႈ ႁဝ်းယူႇမိူင်းတႆး ပေႃႈမႄႈပီႈၼွင်ႉတႆး ဢၼ်မႃးႁဵတ်းၵၢၼ်ၼႂ်းမိူင်းထႆး ၶႂ်ႈသူင်ႇ ၶႂ်ႈလွႆးငိုၼ်းမိူဝ်းပၼ် ပေႃႈမႄႈပီႈၼွင်ႉတၢင်းႁိူၼ်း ၵေႃႈႁပ်ႉလွႆးငိုၼ်းၼႆႉၼႃႇၵေႃႈလႆႈၶႃႈ။ ၶဝ်လွႆးမိူဝ်းတီႈႁဝ်း ႁဝ်းပေႃးၶိုၼ်းဢဝ်ပၼ်ၼႆႉၼႃႇၶႃႈၼႃႇ ပိူၼ်ႈမႃးထုၵ်ႇတီႈႁဝ်း ႁဝ်းၵေႃႈၵိၼ်ၼမ်ႉယွၼ်ႉမၼ်းၼႆႉၼႃႇၶႃႈ လီၶႃႈ။ တီႈပိုင်ႈဢိင် တၢင်းၵၢၼ်ငိုၼ်းၶႃႈ မိူၼ်ႁဵတ်းမိူၼ်မုၵ်ႉၸုမ်း မုၵ်ႉၸုမ်းမႅတ်ႉတႃႇ ၸိူင်ႉၼႆၶႃႈၼႃႇ ပဵၼ်တီႈပိုင်ႈဢိင်တၢင်းၵၢၼ်ငိုၼ်း ၵူၼ်းၵႃႉလူင်ၶႃႈ นักธุรกิจ ၶႃႈၼႃႇ ၵူၼ်းႁဵတ်းၼႃႈၵၢၼ်ယႂ်ႇ ၵူၼ်းလဵၼ်ႈထီႇ ႁပ်ႉထီႇၶႃႈ ပိူၼ်ႈႁပ်ႉထီႇ ပဵၼ်ၸဝ်ႈႁူၵ်းထီႇ ပိူၼ်ႈသိုဝ်ႉဢဝ်မႃးသူင်ႇတီႈႁဝ်းၼႃႇၶႃႈ။ ယဝ်ႉၵေႃႈ ၵူၼ်းၵႃႉၶမ်းၶႃႈ လႅၵ်ႈပိၼ်ႇၼမ်ႉငိုၼ်းၶႃႈ ၵူၼ်းႁွင်ႉၵႂၢမ်းၵေႃႈလႆႈၶႃႈ ၵူၼ်းပျႃႉႁၢင်ႈၽၢင်ၶႃႈ ပိူၼ်ႈႁွင်ႉဝႃႈ นักแสดง ၼႃႇၶႃႈ။ ၵူၼ်းလဵၼ်ႈၶိူင်ႈသဵင်ၶႃႈ ၽွၵ်ႈၼႃႇ ဢၢႆႈလဵၼ်ႈၵီႇတႃႇဝႃႈ ၵွင်ဝႃႈ ပမ် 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 ၵႅင်ႇ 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 ထၢင်ႇ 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 ၸိူင်ႉၼႆၶႃႈၼႃႇ။ ယဝ်ႉၵေႃႈ ၽူႈတႅမ်ႈၵႂၢမ်းၶႃႈ မိူၼ်တႅမ်ႈဝွၵ်းတႅမ်ႈႁၢင်ႈၵေႃႈ ၵႂၢမ်းၸၢပ်ႈလႅပ်ႈၵေႃႈ ဝႃႈၵၼ်ၵႂႃႇၶႃႈ။ ၽူႈတႅမ်ႈႁၢင်ႈၶႃႈ ယဝ်ႉၵေႃႈ ၶၢႆၶိူင်ႈယွင်ႈၶႃႈ ၶၢႆမွၵ်ႇ ၶၢႆၶိူင်ႈသမ်ဢၢင်း ၶၢႆယႃတႃၼႃႈတႃတူဝ် သၢင်ႈသိူမ်သူၺ် ၸွမ်းၼႆၶႃႈ ဢလႃးပိၼ်ႇသၢႆႇ ၸွမ်းၼႆၶႃႈၼႃႇ သပိၼ်ႇယႅတ်ႉသၢႆႇ ၸွမ်းၼႆၶႃႈ ဢလႃးပိၼ်ႇသၢႆႇၶႃႈၼေႃႈ ဢလႃးပိၼ်ႇသၢႆႇ။ တႃသီၼဵပ်ႉမိုဝ်းၸွမ်းၼႆၶႃႈ။ ၵူၼ်းတႅင်ႇၼႃႈ ႁဵတ်းၶူၼ်ႁူဝ် ထမ်းၽူမ် ၶၢႆသိူဝ်ႈၶူဝ်း ၵူၼ်းတႅမ်ႈၵႂၢမ်း ၼၢႆးပႅပ်ႇ ၼၢင်းပႅပ်ႇ မၼ်းၼႃႇ ၵူၼ်းပႄႉႁၢင်ႈပႄႉၽၢင်ၼႃႇ ၵူၼ်းၵႃလမ်းဝူင်းၼၼ်ႉၼႃႇၶႃႈ လႄႈၵေႃႈ ၵူၼ်းၵႃလၢႆး ပႄႉလၢႆး သွၼ်လၢႆးၼၼ်ႉၼႃႇၶႃႈ လၢႆးတႆးဢႃႇ 36 လွၵ်း 37 လွၵ်းၵၼ်ၼႃႇၶႃႈၼႃႇ ၵူၼ်းပေႃႉၶႅပ်းႁၢင်ႈ ပူဝ်ႉၶႃႈ မၢႆထိုင်ဝႃႈ လွၼ်ႈသိူဝ်ႈ ၵူၼ်းလွၼ်ႈသိူဝ်ႈၶူဝ်းၶဝ် ပေႃႉၶႅပ်းႁၢင်ႈပၼ်ၸိူင်ႉၼႆၶႃႈ။ မိူင်းထႆးမီးၶႃႈ မိူင်းတႆးတႄႉဢမ်ႇႁူႉၶႃႈ။ လွၼ်ႈသိူဝ်ႈၶူဝ်းၶဝ် ပေႃႉၶႅပ်းႁၢင်ႈပၼ်ၶဝ် ႁဵတ်းသင်ဢူၵ်းဢွၵ်ႇၶႃႈၼႆႉ ၵူၼ်းပေႃႉၶႅပ်းႁၢင်ႈပူဝ်ႉၶႃႈ လွၼ်ႈသိူဝ်ႈၶူဝ်းၶႃႈ။ ယဝ်ႉၵေႃႈ မေႃယႃၽၢႆႇၵိူတ်ႇလုၵ်ႈၶႃႈ ၽၢႆႇဝၢင်းၽႅၼ်ၵၢၼ်တႃႇၼႃႈႁိူၼ်းၶႃႈ ၼႃႇ။ ၶူဝ်းယူဝ်းတီႇၵေႃႈလႆႈၶႃႈ ၶူဝ်းယူဝ်းတီႇ ႁၼ်ၼေႃႈ မႄႈယိင်းၼုင်ႈသိူဝ်ႈပွတ်းပွတ်း တဵဝ်ႇပွတ်းပွတ်း ၵႃလမ်းဝူင်း တႄႇၼႅဝ်း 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 ၼႆၶႃႈ။ ၸဝ်ႈၶွင်တီႈပျေႃႇမူၼ်ႈသိူဝ်းၸႂ်ၵူႈမဵဝ်းမဵဝ်းၶႃႈ ပဵၼ်ၽပ်ႉပဵၼ်ပႃး ၶႃႇရႃႇဢူဝ်ႇၵေႇ ၼႃႇ မိူၼ်ၼင်ႇၶႃႇရႃႇဢူဝ်ႇၵေႇၼႆၶႃႈ ႁဵတ်းလႆႈၶႃႈ ၼႃႇ။ ယဝ်ႉၵေႃႈ မႃးၶေႃႈထီႉသီႇ ၶွင်ၽူႈၵိူတ်ႇဝၼ်းသုၵ်းၶႃႈၼေႃႈ။ ၸႂ်ႈယူႇ ဝၼ်းသုၵ်း ဝၼ်းသဝ်ၼႆႉ ဝၼ်းသုၵ်းၶႃႈ ဝၼ်းသုၵ်း။ ဢူဝ်ႇၶေႇ ဢႃႇယု တီႈလူဝ်ႇလႆႈၽၢင်ႉသတိ ပဵၼ်လမ်ႇလွင်ႈၶႃႈ 23 24 25 26 30 33 35 36 37 38 42 43 45 47 49 ၼႃႇ။ ၵမ်းၼႆႉ ၵူၼ်းၵိူတ်ႇဝၼ်းသဝ်ၶႃႈ ၵူၼ်းၵိူတ်ႇဝၼ်းသဝ် ႁဝ်းမႃးတူၺ်း ၼိသႆၸႂ်ၶေႃးၶဝ် မႃးတူၺ်း ၼမ်ႉၸႂ်ၶဝ်ပဵၼ်ၸိူင်ႉ ပဵၼ်ၵူၼ်းတီႈမီးပၢႆးဝူၼ်ႉလိုၵ်ႉလမ်ႇၶႃႈ ဝႆႉဝၢင်းတူဝ် ပိူၼ်ႈႁွင်ႉ ဝႆႉဝၢင်းတူဝ် ၼိမ်ၶႃႈ။ ယဝ်ႉၵေႃႈ တေယူႇၼိမ်ၼိမ် တဵတ်ႈတဵတ်ႈ ဢမ်ႇပေႃးပျႃးဢွၵ်ႇတၢင်းၼႃႈၵႃႈႁိုဝ် မီးၵၢၼ်သင်ၵေႃႈ ၼႃႈၼႆႉတေဢသင်ၼိမ်ၼိမ်ဝႆႉၸိူင်ႉၼၼ်ၶႃႈ။ ၵေႃႈၼႆ ၵူၼ်းၵိူတ်ႇဝၼ်းသဝ် ပဵၼ်ၵူၼ်းတီႈၵဵပ်း ပိူၼ်ႈဝႃႈ ၵဵပ်းတၢင်းဢိင်ႇတရေႇ ပိူၼ်ႈဝႃႈ ၵဵပ်းတၢင်းႁူႉသိုၵ်းလႆႈလီၶႃႈ။ ၵူၺ်းၵဵပ်းဢဝ်ဝႆႉပဵၼ်တၢင်းၸဵပ်းၸႂ်ၶႅၼ်ႉၶႃႈ။ ဢမ်ႇၸႂ်ႈၵဵပ်းဝႆႉလၢႆလၢႆၼႃႇ ၶႅၼ်ႉဝႆႉၼႂ်းၸႂ်ၼႆႉၶႃႈ။ မႃးႁဵတ်းဝႆႉတီႈၵဝ်ၸိူင်ႉၼႆၼႃႇ။ ယဝ်ႉၵေႃႈ ဢမ်ႇၸိူၵ်ႈလွင်ႈသုၵ်ႉယုင်ႈၶႃႈ။ ၸိူၵ်ႈယူႇႁႅင်းၵူၺ်းၵေႃႉလဵဝ် ဢမ်ႇပေႃးဝႆႉၸႂ်ဝၢင်းၸႂ်ၽႂ်ငၢႆႈငၢႆႈ ဢမ်ႇယုမ်ႇၸႂ်ၽႂ်ငၢႆႈငၢႆႈ မီးၸႂ်ၵူဝ်ႁႄ ၶီႈဢထၢင်ႇ မၼ်းတေမႃးလၢႆးလႂ်လႃႇ ဢၼ်ၼႆႉ ဢီႇၼႆႉ ၵူၼ်းၵေႃႉၼႆႉ ထၢင်ႇမၼ်းသေသေၶႃႈ။ ယဝ်ႉၵေႃႈ ပေႃးတေၸႂ်ယႂ်ႇၵေႃႈ ၸႂ်ယႂ်ႇလႆႈ ဢမ်ႇထၢင်ႇလႄႈပဵၼ်မႃးၶႃႈ။ ၵူၺ်းမိူဝ်ႈပႆႇယႂ်ႇၼၼ်ႉ ဢမ်ႇယွမ်းတူၵ်းသုမ်းၽႂ်ၶႃႈ။ ပဵၼ်ၵူၼ်းတီႈမီးတၢင်းယွႆႈၼႂ်းၵူႈလွင်ႈလွင်ႈၶႃႈ။ ယွႆႈယွႆႈယႅမ်ႉယႅမ်ႉၶႃႈ။ မေႃဝူၼ်ႉမေႃသွၼ်ႇ မေႃတူၺ်း ၸွတ်ႇၸွတ်ႇၸေးၸေးၶႃႈ။ ၸုမ်ႇထူၼ်ႈလႆႈလီ တူၺ်းၸွတ်ႇၸွတ်ႇၸေးၸေး ၸုမ်ႇထူၼ်ႈလႆႈလီ တွင်းလႆႈလွင်ႈႁဵတ်းၵၢၼ်တၢင်ႇတၢင်ႇ လႆႈမႅၼ်ႈမၼ်ႈၵိုမ်းၶႃႈ။ တွင်းသင်ၵေႃႈ တွင်းမၢၼ်ႇ တွင်းမႅၼ်ႈ တွင်းမၼ်ႈၵိုမ်း တွင်းလီ တွင်းငၢမ်းၼႃႇၶႃႈ။ မၢၼ်ႇမၢၼ်ႇမႅၼ်ႈမႅၼ်ႈၼႃႇၶႃႈ။ ပေႃးလိုမ်းၶႃႈ တွင်းသဵင်ႈသဵင်ႈၶႃႈ။ လီၵေႃႈတွင်း ႁၢႆႉၵေႃႈတွင်းၶႃႈ။ ပေႃးလီၵေႃႈတွင်းဝႆႉ ႁၢႆႉၼႆတွင်းဝႆႉ တွင်းၸိူင်ႉၼႆတွင်းဝႆႉ မႂ်းႁဵတ်းသင်ၵေႃႈ ၸိူင်ႉၼႆ မႂ်းတွင်းဝႆႉၼႃႇ တွင်းဢဝ်ဝႆႉ ၶႅၼ်ႉဝႆႉၼႂ်းၸႂ်ၶႃႈ။ ယဝ်ႉၵေႃႈ ပဵၼ်ၵူၼ်းတီႈဢူတ်းၶၢမ်ႇၶႃႈ ဢူတ်းထူၼ်းၼၼ်ႉၶႃႈၼႃႇ။ ဢူတ်းလႆႈ တဵတ်ႈၼိမ်ၶႃႈ ဢမ်ႇပေႃးလၢတ်ႈၵႂၢမ်း ပဵၼ်သိူဝ်ယုမ်ႉယၢပ်ႇၶႃႈ။ ဝူၼ်ႉၼမ် မေႃႁႄ လႄႈ ဝူၼ်ႉဢမ်ႇပွင်ႇ ဝူၼ်ႉၼမ်ၵေႃႈၵႃႈ ဝူၼ်ႉၼမ်တႄႉတႄႉ ၵေႃႈၵႃႈဝူၼ်ႉဢမ်ႇပွင်ႇၶႃႈ။ ႁိုဝ်လႃႇၼႆ ဝူၼ်ႉဢမ်ႇပွင်ႇလႆႈၶႃႈ။ သူင်ယူႇၵေႃႉလဵဝ် ၸၢင်ႈပဵၼ်ၵူၼ်းၵဵပ်းတူဝ်ၶႃႈ။ ဢမ်ႇၸိူၵ်ႈသုၵ်ႉယုင်ႈၸွမ်းၽႂ်ၶႃႈ။ ၵမ်းၼႆႉ ၸုတ်ႇဢွၼ်ႇၶွင်ၵူၼ်းၵိူတ်ႇဝၼ်းသဝ်ၶႃႈလူး။ ၸုတ်ႇဢွၼ်ႇၶွင်ၵူၼ်းၵိူတ်ႇဝၼ်းသဝ်ၼႆႉ ပဵၼ်ၵူၼ်းဝူၼ်ႉၼမ်ၶႃႈ၊ မီးတၢင်းမႆႈၸႂ်ၼမ်ၶႃႈ၊ ၶီႈဢထၢင်ႇၵူႈလွင်ႈၶႃႈ၊ ၶီႈၵူဝ်ႁႄၶႃႈ။ ၼႂ်းယၢမ်းတႄႉတႄႉဝႃႈဝႃႈၼႆႉ ဢမ်ႇပေႃးႁတ်းတႅပ်းတတ်းၸႂ်လႆႈၶႃႈ၊ ဢမ်ႇၸိူၵ်ႈၵၢၼ်ပိၼ်ႇပႅင်ၶႃႈ။ ဢၢပ်ႈၶႂ်ႈၶီႈထီႇဝႆႉၵေႃႈ လူဝ်ႇလူဝ်ႇၶႃႈ၊ ၶီႈၵႄႉတႃၶွႆဝႆႉၵေႃႈ ၸၢင်ႈမီးဝႆႉၶႃႈ။ မၢင်ပွၵ်ႈ ႁၼ်ပၢႆးသုၼ်ႇတူဝ်ၵူၺ်း ၼမ်ၼႃႇပူၼ်ႉတီႈၶႃႈ။ ၸိူၵ်ႈၵဵပ်းၵႂၢမ်းၸဵပ်းၸႂ်ၶႅၼ်ႉၸႂ်။ ၵူၼ်းၵိူတ်ႇဝၼ်းသဝ် ပၢႆးၼမ်တေလူႉသုမ်းၼႂ်းၼႃႈၵၢၼ် ၵွပ်ႈပိူဝ်ႈဝႃႈ ၼႂ်းၸၢတ်ႈပၢၼ်ၼႆႉ ၸၢင်ႈတႅပ်းတတ်းၸႂ်ၽိတ်းၽၢတ်ႈၶႃႈ။ ဢမ်ႇၼၼ်ၵေႃႈ တႅပ်းတတ်းၸႂ်ထိူင်းယဝ်ႉ သုမ်းသေ သုမ်းသဵင်ႈဢူဝ်းၵၢတ်ႇၶႃႈ။ တႅပ်းတတ်းၸႂ်ထိူင်းၼႃႇ ဢမ်ႇၼၼ်ၵေႃႈ ဢမ်ႇတၼ်းၵၢၼ် တႅပ်းတတ်းၸႂ်ထိူင်းၼႃႇ ဢမ်ႇတၼ်းၵၢၼ် ၵွပ်ႈယွၼ်ႉဝႃႈ ၵူဝ်ၵူဝ်ႁႄႁႄၼၼ်ႉၶႃႈၼႃႇ ဝူၼ်ႉၼမ်ၼႃႇ ၽႅဝ်ၼၼ်ႉၶႃႈ ၸိူင်ႉၼၼ်ၶႃႈ။ ၵူၼ်းၵိူတ်ႇဝၼ်းသဝ် လူဝ်ႇလႆႈၾၢင်ႉသတိဢဝ်ဝႆႉႁႂ်ႈလီ ၼႂ်းၸုတ်ႇဢွၼ်ႇၼႆႉၼႃႇ။ ႁဝ်းမႃးတူၺ်းၼႃႈၵၢၼ်ဢၼ်ဢၢပ်ႈတႃႇၵူၼ်းၵိူတ်ႇဝၼ်းသဝ်ၵၼ်ၶႃႈ။ ၼႃႈၵၢၼ်တီႈဢၢပ်ႈတႃႇၵူၼ်းၵိူတ်ႇဝၼ်းသဝ်ၼႆႉ ၼႃႈၵၢၼ်ပၢႆး တိုၵ်းသူၼ်ႁႆႈၼႃးၶႃႈ၊ ႁဵတ်းႁႆႈႁဵတ်းၼႃး ႁဵတ်းသူၼ် ပဵၼ်မေႃယႃၶႃႈ၊ ပဵၼ်သြႃႇမေႃယႃ၊ ၵၢၼ်ၾႆးၾႃႉၶႃႈ၊ ၵၢၼ်တီႈၸႂ်ႉဢဵၼ်ႁႅင်း လႄႈ မီးတၢင်းဢူတ်းၶၢမ်ႇၶႃႈ။ ၼႂ်းၼႃႈၵၢၼ် ၵၢၼ်တီႈယႂ်ႇယႂ်ႇၶႃႈ၊ ၸဝ်ႈၶွင်ၵုမ်ႇပၼီႇ ႁူင်းငၢၼ်း ၽူႈၶပ်းၶိုင်ၵၢၼ် ၽူႈ CEO ၽူႈပေႃးရိႁၢၼ် ၸိူဝ်းၼႆႉၶႃႈ၊ ထုရၵိတ်ႉ ဝႃႈၼႆၶႃႈ၊ ၵၢၼ်ၵႃႉၵၢၼ်ၶၢႆ ၵၢၼ်ၵုမ်ႇပၼီႇ ၵၢၼ်ဝတ်ႉသေႃႉ လွင်ႈၶိူင်ႈၵႃး ဢူႇသွမ်ႈလူတ်ႉ မႄးၵႃး မႄးလူတ်ႉ သႅင်ႇမႄးလူတ်ႉ ႁဵတ်းၼႆၶႃႈၼႃႇ။ ၶူင်းၵၢၼ်မူႇဝၢၼ်ႈ ႁဵတ်းႁိူၼ်းၶၢႆ ၵႃႉၶၢႆႁိူၼ်းၼႃႇ ႁူဝ်ႇတႄႇ ၵေႃႈၼႆၶႃႈၼႃႇ ႁဵတ်းႁူင်းႁႅမ်းၼႃႇ သြႃႇႁဵတ်းၵၢၼ်ၵေႃႇသၢင်ႈ ၵေႃႈၼႆၼႃႇ ၵူၼ်းတႃးသီ ၵေႃႈၼႆၶႃႈ ႁဵတ်းလႆႈၶႃႈ ၸွမ်းၼႆၶႃႈ ၵူၼ်းၵိူတ်ႇဝၼ်းသဝ် ႁဵတ်းဢဝ် မၼ်းမႅၼ်ႈၼမ်ႇၶဝ်ၶႃႈ မႅၼ်ႈၼမ်ႇလုၵ်ႈဝၼ်းၶဝ် ယဝ်ႉ ဢႃႇယုႁွတ်ႈၽႅဝ်တီႈလူဝ်ႇလႆႈၾၢင်ႉသတိ ပဵၼ်လမ်ႇလွင်ႈၼႆႉ 20 ၶႃႈ 24 25 28 29 30 35 37 38 39 46 47 50 51 55 ၶႃႈ။ တၼင်းၵၼူၺ်ႇ တၼင်းလႃႇ ဢင်ႇၵႃႇ ပုတ်ႉတႁူး ၸႃႇတပတေး တဝ်ႉၸႃႇ သၼေႇ ၼႂ်းၵႂၢမ်းမၢၼ်ႈၶႃႈၼေႃႈ။ ၵႂၢမ်းတႆးၵေႃႈ တိတ်ႉ ၸၼ်ႇ ဢင်ႇၵၢၼ်း ပုတ်ႉ ၽတ်း သုၵ်း သဝ် ႁဝ်းယဝ်ႉၵႂႃႇၶႃႈၼေႃႈ။ ၸဵတ်းလုၵ်ႈဝၼ်း တဵမ်တဵမ်ထူၼ်ႈထူၼ်ႈ။ ၼႂ်းၸဵတ်းလုၵ်ႈဝၼ်းၼႆႉ လုၵ်ႈဝၼ်းလႂ်ၵေႃႈ ႁဝ်းလၢတ်ႈတဵမ်တဵမ်ထူၼ်ႈထူၼ်ႈၼေႃႈၶႃႈ ဝႃႈၼမ်ႉၸႂ်ပဵၼ်ၸိူင်ႉႁိုဝ် ၸုတ်ႇဢွၼ်ႇမီးတီႈလႂ်ပဵၼ်ၸိူင်ႉႁိုဝ် ၼႃႈၵၢၼ်ဢၢပ်ႈတႃႇၶဝ်ပဵၼ်ၸိူင်ႉႁိုဝ် ဢႃႇယုၶဝ် ၸူဝ်ႈဢူၼ်ႈၸူဝ်ႈပိူဝ်ႉၸူဝ်ႈယမ်ႉ ဢၼ်ဢမ်ႇလီၼၼ်ႉပဵၼ်ၸိူင်ႉ သီႇႁူဝ်ၶေႃႈၼႆႉၶႃႈ။ ၼမ်ႉၸႂ် ၸုတ်ႇဢွၼ်ႇ ၼႃႈၵၢၼ် ဢႃႇယုၶဝ်ၸူဝ်ႈႁၢႆႉ သီႇၶေႃႈၼႆႉ တင်ႈတႄႇတိတ်ႉ ၸၼ်ႇ ဢင်ႇၵၢၼ်း ပုတ်ႉ ၽတ်း သုၵ်း သဝ် ႁဝ်းလၢတ်ႈတဵမ်တဵမ်ထူၼ်ႈထူၼ်ႈ တင်း 7 ဝၼ်းယဝ်ႉၶႃႈၼႃႇ တဵမ်ထူၼ်ႈယဝ်ႉၶႃႈၼႃႇ။ ယဝ်ႉ ဝေးလႃးၵေႃႈလႆႈတဵမ်ထူၼ်ႈ။ ၵူၺ်းၵႃႈ ႁဝ်းမီးၶၢဝ်ႇငၢဝ်းလီတေမႃးလၢတ်ႈ ဢေႃႈ ၵႃႈၸူဝ်ႈတေၵႂႃႇ ၶၢဝ်ႇငၢဝ်းလီႁဝ်းပၼ်တွၼ်ႈ ၵႂၢမ်း ပိူၼ်ႈႁွင်ႉ ၵႂၢမ်းတိူၼ်ၸႂ် ဝႃႈတိတ်ႉ ၸၼ်ႇ ဢင်ႇၵၢၼ်း ပုတ်ႉ ၽတ်း သုၵ်း သဝ် ၼႆႉ ဢၼ်ႁဝ်းလၢတ်ႈၼႆႉ ဢမ်ႇၸႂ်ႈဝႃႈ ၵူၼ်းၵိူတ်ႇဝၼ်းသဝ် တေပဵၼ်ၼႆၵူႈၵေႃႉၼႆၵေႃႈ ဢမ်ႇၸႂ်ႈၶႃႈ။ ဢၼ်ႁဝ်းလၢတ်ႈၼႆႉ တႃႇၵူၼ်းတင်းၼမ်ၶႃႈ၊ တႃႇၵူၼ်းတင်းၼမ်။ ၵူၼ်းၵိူတ်ႇဝၼ်းသဝ်ၼႆႉ မီးပဵၼ်ဢၢၼ်ႇႁူဝ်ပၢၵ်ႇ ႁူဝ်ႁဵင် ႁူဝ်လၢၼ်ႉ ႁဝ်းဝႃႈၵူၼ်းတင်းၼမ်ၶႃႈၼေႃႈ၊ ဢမ်ႇၸႂ်ႈၵူႈၵေႃႉၶႃႈ၊ ဢမ်ႇၸႂ်ႈၵူႈၵေႃႉ၊ ပဵၼ်ၵူၼ်းတင်းၼမ်ၶႃႈ။ ၼႂ်းယၢမ်းတီႈၸူဝ်ႈလီ ၸၢင်ႈပဵၼ်ၶၢဝ်းယၢမ်းတီႈပွတ်းသၼ်ႇဝႆႉတႄႉ။ ၵူၺ်းၵွပ်ႈသင် ၶၢဝ်းယၢမ်းတီႈၸူဝ်ႈယမ်ႉ မၼ်းၸင်ႇပႄႉယၢဝ်းၼၢၼ်းၼႃႇပူၼ်ႉတီႈ။ တီႈတႄႉယဝ်ႉ မၼ်းဢမ်ႇလႆႈသမ်ၶၼ်းတီႈၶၢဝ်းယၢမ်းဝႃႈ တေဝႆးႁႃႉထိုင်၊ ၵူၺ်းမၼ်းသမ်ၶၼ်းတီႈၸႂ်ၶွင်ႁဝ်းၵူၺ်းဝႃႈ ၵႅၼ်ႇၶႅင်တီႈတေသူႈႁႃႉ ဢူၼ်ႈဢွၼ်ႇတီႈတေယွမ်းၵၢၼ်ႉ ၼႂ်းၸၢတ်ႈပၢၼ်ၶွင်ႁဝ်းၵူၺ်းၶႃႈ။ ဢူဝ်ႇၶေႇ ၼႂ်းၸဵတ်းလုၵ်ႈဝၼ်းၵေႃႈ တဵမ်တဵမ်ထူၼ်ႈထူၼ်ႈယဝ်ႉၶႃႈ။ ႁဝ်းတေဢိတ်ႇဢွၵ်ႇ ဢၼ်ပဵၼ်ပပ်ႉလိၵ်ႈ မၼ်းတေမီး ၼိူဝ်ႉႁႃ ၼိူဝ်ႉၵႂၢမ်း ၸႂ်ၵႂၢမ်း တီႈလိုၵ်ႉလမ်ႇလႄႈ ၼမ်လိူဝ်ၼႆႉၶႃႈ။ ဢၼ်ႁဝ်းလၢတ်ႈမႃးၼႆႉ ပဵၼ်ပိူၵ်ႇၼႆၶႃႈ။ ဢၼ်ပဵၼ်ၼိူဝ်ႉမႆႉ ဢၼ်ပဵၼ်လွၼ်ႉၵႅၼ်ႇၼႆႉ ဢၼ်ပဵၼ်လွၼ်ႉမွၼ်းၼႆႉ ႁဝ်းတေဢိတ်ႇမႃးၼႂ်းသဢူၵ်းၶႃႈ။ ႁဝ်းတေႁဵတ်းသဢူၵ်းဢွၵ်ႇ တႃႇ 1000 ႁူၺ်ႇ ၵူၺ်းၵႃႈ ႁဝ်းတေႁဵတ်းဢွၵ်ႇ 1000 ပပ်ႉ ၵူၺ်းၵႃႈ ပေႃးႁဝ်းတေပိုတ်ႇၸွင်းၶႃႈၼေႃႈ ပေႃးမီးၵူၼ်းၸွင်းၶဝ်ႈမႃး တႃႇ 350 ၶိုၼ်ႈတၢင်းၼိူဝ် 350 ႁူၺ်ႇၶိုၼ်ႈတၢင်းၼိူဝ် 350 ပပ်ႉၶိုၼ်ႈတၢင်းၼိူဝ် ႁဝ်းတေဢိတ်းၼႆႉ တႃႇ 1000 ပပ်ႉ ၵူၺ်းၵႃႈ ပေႃးႁဝ်းတေပိုတ်ႇၸွင်းၶႃႈ ပေႃးမီးၵူၼ်းၸွင်းမႃး တႃႇ 350 ပပ်ႉၶိုၼ်ႈတၢင်းၼိူဝ်ၼႆႉ ႁဝ်းတေဢိတ်းဢွၵ်ႇသႃႇဢူၵ်း တႃႇ 7 လုၵ်ႈဝၼ်းၼႆႉၶႃႈ။ တေလႆႈႁူႉသီႇၶေႃႈၼႆႉ ၵူၺ်းၵႃႈ တေလႆႈႁူႉၼမ်လိူဝ်ၼႆႉၶႃႈ။ ဢၼ်ႁဝ်းဢုပ်ႇမႃးၼႆႉ ပဵၼ်ဢၼ်တီႈၵႅပ်ႈမၼ်းၵူၺ်းၶႃႈ ပဵၼ်ပိူၵ်ႇၵူၺ်းၶႃႈ။ ဢၼ်ပဵၼ်လွၼ်ႉ ပဵၼ်ၵႅၼ်ႇ ပဵၼ်ၸႂ် ပဵၼ်လွၼ်ႉမွၼ်းၼၼ်ႉ ႁဝ်းတေဢဝ်သႂ်ႇဝႆႉၼႂ်းသႃႇဢူၵ်းၶႃႈ။ ပေႃးၽႂ်ၶႂ်ႈႁူႉၼမ်လိူဝ်သေၼႆႉ ၵေႃႈတေလႆႈၸွင်းသႃႇဢူၵ်းမႃးၶႃႈ ၸွင်းပပ်ႉမႃးၶႃႈ ႁဝ်းတေဢိတ်းပပ်ႉဢွၵ်ႇ။ ပေႃးၵူၼ်းၸွင်းမႃး ယွတ်ႈၸွင်း 350 ပပ်ႉ ႁဝ်းတေဢိတ်းဢွၵ်ႇၶႃႈ ႁဝ်းတေဢိတ်းဢွၵ်ႇတႃႇ 1000 ပပ်ႉ ၵူၺ်းၵႃႈ ႁဝ်းလူဝ်ႇယွတ်ႈၸွင်း 350 ပပ်ႉၶႃႈ။ ပေႃးၽႂ်ၶႂ်ႈလႆႈၵေႃႈ ၸွင်းမႃးလႆႈၶႃႈၼေႃႈ။ ဢဝ်ၵႂႃႇဝႆႉဢၢၼ်ႇၶႃႈ ဢဝ်ဝႆႉပၼ်လုၵ်ႈပၼ်လၢၼ်ဢၢၼ်ႇၶႃႈ ဢဝ်ဝႆႉၵႅမ်ႁေႃၵႅမ်ႁိူၼ်းၶႃႈ။ ၵူၼ်းၵူႈၵေႃႉ ႁိူၼ်းၵူႈလင် လူဝ်ႇလႆႈမီးပပ်ႉလီၼႆႉ ၼိုင်ႈႁူၺ်ႇၶႃႈ။ ႁဝ်းၸိုဝ်ႈၵေႃႈ ႁဝ်းပႆႇတၢင်ႇ ၵူၺ်းၵႃႈ လႄႈႁူႉဝႆႉဝႃႈ မၼ်းတေပဵၼ်သႃႇဢူၵ်း တႃႇ 7 လုၵ်ႈဝၼ်းၼႆၵူၺ်း။ မၼ်းပိူင်ႈၵၼ်တင်း 7 လုၵ်ႈဝၼ်း ဢၼ်သုတ်းၸူဝ်ႈၼၼ်ႉၵေႃႈ ပိူင်ႈၵၼ်တင်းၼမ်ၶႃႈ။ ၼႆႉမၼ်းတေပႃးလူၺ်ႈၼမ်ႉၸႂ် ၸႂ်ၶေႃး ပႃးလူၺ်ႈၸုတ်ႇဢွၼ်ႇ ပႃးလူၺ်ႈၼႃႈၵၢၼ် ပႃးလူၺ်ႈဢႃႇယုၶဝ်ၸူဝ်ႈႁၢႆႉ ယဝ်ႉၵေႃႈ တေပၼ်ပႃးလၢႆးၵႄႈၶႃႈ ၼၼ်ႉၼႃႇ ၼႂ်းသႃႇဢူၵ်းၼၼ်ႉၶႃႈၼႃႇ။ ယဝ်ႉၵေႃႈတေၸုတ်ႇ ၼိသႆႇၸႂ်ၶေႃး တေၼမ်လိူဝ်ၼႆႉၶႃႈ ဢၼ်တေၶဵၼ်ဝႆႉၼၼ်ႉၼႃႇ။ ယဝ်ႉၵေႃႈ ၸုတ်ႇဢွၼ်ႇၵေႃႈ တေၼမ်လိူဝ်ၼႆႉ ဢၼ်ၶဵၼ်ဝႆႉၼၼ်ႉၼႃႇ။ ယဝ်ႉၵေႃႈ ၼႃႈၵၢၼ်ၵေႃႈ တေမီးဝႆႉ လၢၵ်ႇလၢႆးလၢႆးၼႆႉ ၼမ်လိူဝ်ၼႆႉၶႃႈ။ ယဝ်ႉၵေႃႈ ဢႃႇယုၶဝ်ၶေႃႈၼၼ်ႉ ပေႃးၶဝ် ၼႂ်းၵိင်ႇလႂ်ပဵၼ်ၸိူင်ႉႁိုဝ် လၢႆးၵႄႈမီးၸိူင်ႉႁိုဝ် တေသႂ်ႇဝႆႉၼႂ်းသႃႇဢူၵ်းၼၼ်ႉၶႃႈ ၼႂ်းပပ်ႉၼၼ်ႉၶႃႈၼႃႇ။ ၸိုဝ်ႈၵေႃႈ ႁဝ်းသိၼ်းသႄႇၼေႃႈ တေၽၢၵ်ႇပိူဝ်းထူဝ်း မၢႆၽူင်းဝႆႉၶႃႈ။ သင်ၽႂ်ၶႂ်ႈၵပ်းသိုပ်ႇမႃးတူၺ်း ပေႇတၢင်ႇၵလႃးထၢတ်ႈၼေႃႈ ႁဝ်းသိၼ်းသႄႇ တူၺ်းပေႇတၢင်ႇၵလႃးလုၵ်ႈဝၼ်းၶႃႈၼႃႇ။ ႁဝ်းသိၼ်းသႄႇ တူၺ်းပေႇတၢင်ႇၵလႃးထၢတ်ႈ။ သင်ၽႂ်ၶႂ်ႈတူၺ်းပေႇတၢင်ႇၵလႃးထၢတ်ႈ ယဝ်ႉၵေႃႈ ၶႂ်ႈၸတ်းႁူင်းၸုၺ်ႉၼႆၵေႃႈ ၵပ်းသိုပ်ႇမႃးလႆႈတီႈမၢႆၽူင်း 0656699363 ၶႃႈ။ ထွမ်ႇထႅင်ႈၵမ်းၶႃႈၼေႃႈ 0656699363။ ထွမ်ႇတူၺ်းထႅင်ႈၵမ်းၶႃႈ 0656699363။ ၽႂ်ၶႂ်ႈတူၺ်းပေႇတၢင်ႇၵလႃးထၢတ်ႈ ၽႂ်ၶႂ်ႈၸတ်းႁူင်းၸုၺ်ႉၵေႃႈ ၵပ်းသိုပ်ႇမႃးလႆႈတီႈမၢႆၽူင်းၼႆႉၶႃႈၼေႃႈ။ ႁဝ်းသိၼ်းသႄႇၵေႃႈ တေယွၼ်းယင်ႉ ယဝ်ႉၵေႃႈ ယွၼ်းၶွပ်ႈၸႂ်ယိၼ်းလီ ယွၼ်းမႂ်ႇသုင်ဝႆႉၵႃႈၼႆႉၶႃႈ။ ၽႂ်ၶႂ်ႈလႆႈသႃႇဢူၵ်း ၽႂ်ၶႂ်ႈလႆႈပပ်ႉ ဢဝ်ဝႆႉၵႂႃႇဢၢၼ်ႇ ၵႅမ်တူဝ် ၶႂ်ႈလႆႈပၼ်လုၵ်ႈပၼ်လၢၼ် ၸႅၵ်ႇတႆးၵေႃႉ ပဵၼ်ၶွင်တွၼ်ႈ ၽူႈယႂ်ႇၵူၼ်းလူင် ၼႂ်းဝၼ်းသမ်ၶၼ်းသမ်ၶၼ်း ပဵၼ်ၶွင်တွၼ်ႈဢူၺ်းၵေႃႉ ၼႆၵေႃႈ ၸွင်ႇမႃးလႆႈၶႃႈၼေႃႈ။ ပေႃးယွတ်ႈမၼ်းလႆႈယူႇ 350 ပပ်ႉ ႁဝ်းတေဢိတ်းဢွၵ်ႇၶႃႈ၊ ႁဝ်းတေဢိတ်းဢွၵ်ႇတႃႇ 1000 ပပ်ႉ။ ၵူၺ်းၵႃႈ ႁဝ်းလူဝ်ႇယွတ်ႈၸွင်ႇ 350 ပပ်ႉ ႁဝ်းတေႁဵတ်းဢွၵ်ႇ မၼ်းၶေႃႈမုၼ်းတေၼမ်လိူဝ်ၼႆႉၶႃႈ၊ တေၶႅမ်ႉလႅပ်ႈလိူဝ်ၼႆႉ။ ဢၼ်ႁဝ်းလၢတ်ႈၼႆႉ ပဵၼ်ပိူင်ၵူၺ်း၊ ဢၼ်ပဵၼ်လွၼ်ႉပဵၼ်ၵႅၼ်ႇလွၼ်ႉမွၼ်းၼႆႉ တေမီးၼႂ်းသႃႇဢူၵ်းၶႃႈၼေႃႈ၊ ဝႆႉၵႂႃႇဢၢၼ်ႇၵၼ်ၼႂ်းသႃႇဢူၵ်းၶႃႈ။ ၸွင်ႇမႃးလႆႈၶႃႈၼႃႈ၊ ထူဝ်းမႃးမၢႆၽူင်းၼႆႉၵေႃႈလႆႈ။ ဢူဝ်ႇၶေႇ။ ဢေႃႈၶႃႈ ဢၼ်ပဵၼ် ဢူဝ်ႇၶေႇ လုင်းမေႃႁဝ်း တေၶႂ်ႈလၢတ်ႈၸိုဝ်ႈတေႃႇပီႈၼွင်ႉ ၽူႈႁပ်ႉထွမ်ႇႁဝ်းၶႃႈ။ ႁဝ်းသိၼ်းသေ ယွၼ်းမႂ်ႇသုင်ၵၼ်ၼႆၶႃႈ။ မႂ်ႇသုင်ၶႃႈ။ ၶွပ်ႈၸႂ်ယိၼ်းလီ ပေႃႈမႄႈပီႈၼွင်ႉ ၽူႈႁပ်ႉထွမ်ႇယိၼ်းႁဝ်း တင်းမူတ်းတင်းသဵင်ႈၶႃႈ။ ၽႂ်မီးၵၢၼ်ႁၢင်ႈ ၶႂ်ႈတူၺ်းပေႇတၢင်ႇၵလႃးထၢတ်ႈ ၶႂ်ႈၸတ်းႁူင်းၸုၺ်ႉၵေႃႈ ၵပ်းသိုပ်ႇမႃးတီႈႁဝ်းလႆႈ သိၼ်းသေ တီႈသိၼ်းသေႁဝ်းလႆႈၶႃႈၼေႃႈ။ မႂ်ႇသုင် ၶွပ်ႈၸႂ်ယိၼ်းလီၶႃႈ။ လၢတ်ႈလိူင်ႈပပ်ႉၵေႃႈလႆႈ။ ဢေႃႈၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူၼ်းၶႃႈ။ လႆႈထွမ်ႇဢၢၼ်ႇတူၺ်း သိၼ်းသေ ဢုပ်ႇလၢတ်ႈလွင်ႈ ဝၼ်းတိတ်ႉ ဝၼ်းၸၼ် ဝၼ်းဢင်းၵၢၼ်း ဝၼ်းပုတ်ႉ ဝၼ်းၽတ်း ဝၼ်းသုၵ်း ဝၼ်းသဝ် ၵေႃႈ တီႈၵႅပ်ႈၶႃႈၼေႃႈ၊ တီႈၵႅပ်ႈတႄႉ လႆႈႁူႉၵႂႃႇယဝ်ႉ။ ၵူၺ်းၵႃႈ ပေႃးဝႃႈၶႂ်ႈႁူႉၵႂၢင်ႈ ဢၼ်ၵႂၢင်ႈဢၼ်လိုၵ်ႉမၼ်း လွၼ်ႉမွၼ်းမၼ်း ပေႃးၼႆ မၼ်းၸဝ်ႈတေႁဵတ်းပပ်ႉ ဢိတ်းဢွၵ်ႇမႃး 1000 ပပ်ႉ။ သင်ဝႃႈမီးပီႈၼွင်ႉၶႂ်ႈပၼ်ႁႅင်း ၵေႃႈၸွင်ႇမႃးတီႈမၢႆၽူင်းၸဝ်ႈၼႃႇ။ ပေႃးၵူၼ်းၸွင်ႇမီး 350 ပပ်ႉၼႆၵေႃႈ မၼ်းၸဝ်ႈတေဢိတ်းၵမ်းလဵဝ်။ ၶႃႈယုမ်ႇယမ်ဝႃႈ တိုၼ်းမီး ပီႈၼွင်ႉတႆးႁဝ်းမီး 14 လၢၼ်ႉၼႃႇ၊ မီး 14 လၢၼ်ႉ။ မၢင်တီႈၵေႃႈတႅမ်ႈဝႃႈမီး 8 လၢၼ်ႉ၊ မၢင်တီႈၵေႃႈတႅမ်ႈဝႃႈမီး 5 လၢၼ်ႉ။ ၵူၺ်းၵႃႈ ႁဝ်းၶႃႈၵေႃႈ ဢဝ်ၼႂ်းလိၵ်ႈမႃးလၢတ်ႈၵၼ်ၵေႃႈ ဢၼ်လႂ်မၢၼ်ႇ 8 လၢၼ်ႉမၢၼ်ႇႁႃႉ၊ 5 လၢၼ်ႉမၢၼ်ႇႁႃႉ၊ 14 လၢၼ်ႉမၢၼ်ႇႁႃႉၼႆ ၼႃႇ ၵူၼ်းႁဝ်းၵေႃႈ ဢၢၼ်ႇလၢၼ်ႉၼေႃႈ။ ၶႃႈၵေႃႈ ယုမ်ႇယမ်ဝႃႈ ပီႈၼွင်ႉၵူၼ်းႁၵ်ႉလိၵ်ႈလၢႆးႁဝ်း မီးတင်းၼမ်။ သင်ဝႃႈ ၽွမ်ႉၵၼ် ၸွင်ႇမႃး ဝၼ်းၼႆႉၵေႃႈ တေၸဵဝ်းလႆႈႁၼ်ပပ်ႉ လွင်ႈၸဵတ်းလုၵ်ႈဝၼ်း ဢၼ်ၶိုတ်းၵၢပ်ႈ ဢၼ်ပဵၼ်ၵၢပ်ႈပၢၼ်မႂ်ႇ ၶိုတ်းၵၢပ်ႈပၢၼ်မႂ်ႇၶႃႈ။ မၼ်းဢမ်ႇမိူၼ်ၼင်ႇ ၸဵတ်းလုၵ်ႈဝၼ်း ဢၼ်ၼႂ်းမႁႃႇပုတ်ႈတႅင်ႇၼၼ်ႉ မၼ်းဢမ်ႇမိူၼ်ၼၼ်ၶႃႈ။ ၼႂ်းမႁႃႇပုတ်ႈတႅင်ႇၶဝ် ၼႂ်းႁေႃးတေႃႇၸူဝ်ႈၶဝ်ၼၼ်ႉ ပဵၼ်ထႅင်ႈမဵဝ်း။ ဢၼ်ၼၼ်ႉ မၼ်းမႃးၼႂ်းသုင်းတၢၼ်ႇပေႃႇၼဵတ်ႉ မႃးၼႂ်း ပေႇတၢင်ႇၵႃႇလႃး ဢၼ်ပဵၼ်မႁႃႇပုတ်ႈတႅင်ႇ ၽႄႈဢွၵ်ႇမႃး သုင်းတၢၼ်ႇပေႃႇၼဵတ်ႉၶႃႈ။ ၵမ်းၼႆႉ ဢၼ်တေတႅမ်ႈဢွၵ်ႇ ၸဵတ်းလုၵ်ႈဝၼ်း ဢၼ်ၼႆႉသမ်ႉ မၼ်းမႃးတင်း ၶိုတ်းၵၢပ်ႈပၢၼ်မႂ်ႇ ဢၼ်ၶိုတ်းၵၢပ်ႈပၢၼ်မႂ်ႇ ပိူၼ်ႈႁွင်ႉဝႃႈ ၸိၼ်းသႄ လူင်းၸိၼ်း ၸိၼ်းသႄ ဢၼ်ပဵၼ်လူင်းႁူင်ၸုၺ်ႉၶဝ် လၢႆးႁူင်ၸုၺ်ႉ လၢႆးၸိၼ်းသႄၶဝ် ၶိုတ်းၵၢပ်ႈပၢၼ်မႂ်ႇ တူၺ်းၼႂ်းၵူၼ်းၵမ်ႇၽႃႇ ၵူႈမိူင်းၵူႈမိူင်းၶႃႈ။ ၼႂ်းၵမ်ႇၽႃႇၼႆႉ ပိူၼ်ႈၼိုင်ႈပဵၼ်ၵူၼ်းလူင်ၵေႃႈ ပိူၼ်ႈၶႅၼ်းတူၺ်း၊ ၼိုင်ႈပဵၼ်ၵူၼ်းၸၼ်ႉသုင်ၵေႃႈ ပိူၼ်ႈၶႅၼ်းတူၺ်း၊ ၼိုင်ႈပဵၼ်ၵူၼ်းမီး ပိူၼ်ႈၶႅၼ်းတူၺ်း။ ၵူၼ်းမၢၵ်ႈမီး ၸဝ်ႈၶွင်ၶွမ်ႇပၼီႇၶဝ်ၼႃႇ ၵူၼ်းမီးလူင်ၶဝ်ၼႆႉ ပိူၼ်ႈယင်းတူၺ်းပေႇတၢင်ႇ ပိူၼ်ႈတူၺ်းၵူႈၵေႃႉၶႃႈ။ ပေႃးႁဝ်းၶႃႈၶဝ်တူၺ်းလၢႆးၸိုဝ်ႈ ၵူၼ်းလူင် ဢၼ်ပဵၼ်ၵူၼ်း ပဵၼ်ႁူဝ်ပဝ်ႈဝၢၼ်ႈမိူင်း ပဵၼ်ၸွမ်ၸိုင်ႈဝၢၼ်ႈမိူင်း ပဵၼ်သထေး ဢၼ်မီးၸိုဝ်ႈသဵင်လင်လင် ၼႂ်းၶဝ် 20 ၵေႃႉၸိူဝ်းၼၼ်ႉ ႁၼ်ၶဝ်တူၺ်းပေႇတၢင်ႇၵူႈၵေႃႉၶႃႈၼၼ်ႉ ၶဝ်တူၺ်းပေႇတၢင်ႇ လွင်ႈၸိၼ်းသႄ လွင်ႈႁူင်ၸုၺ်ႉ လွင်ႈၵူႈမဵဝ်းမဵဝ်းၼႆႉ ၶဝ်တူၺ်းၼႃႇၶႃႈ။ ပိူၼ်ႈၼိုင်ႈၵူၼ်းမီး ပိူၼ်ႈၼိုင်ႈၶႅၼ်းတူၺ်း၊ ပိူၼ်ႈၼိုင်ႈၵူၼ်းလင် ပိူၼ်ႈၼိုင်ႈၶႅၼ်းတူၺ်း၊ ၼိုင်ႈၵူၼ်းၸၼ်ႉသုင် ပိူၼ်ႈၼိုင်ႈၶႅၼ်းတူၺ်း၊ တူၺ်းဢဝ်ပဵၼ်တၢင်းႁူႉၵႅမ်တူဝ်။ ပေႃးၶႃႈတူၺ်းဝႆႉ ႁဝ်းၶႃႈတေလႆႈႁူႉၸွမ်း တေလႆႈၵႄႈၸိူင်ႉႁိုဝ် တေလႆႈႁဵတ်းၸိူင်ႉႁိုဝ် ၼႂ်းၶၢဝ်းတၢင်းပီလႂ်ပီၼၼ်ႉ ႁႂ်ႈလၢႆးၵႄႈမၼ်းမႅၼ်ႈၸွမ်းၼႃႇ။ ပေႃးႁူႉၸၵ်းလၢႆးၵႄႈၵေႃႈ ႁဝ်းၶႃႈၵႄႈၼႆႉ မၼ်းၵေႃႈဢမ်ႇယၢပ်ႇၼႃႇ။ သဵင်ႈၵေႃႈဢမ်ႇသဵင်ႈၼမ် ပေႃးႁဝ်းၶႃႈၵႄႈ။ ပေႃးႁဝ်းၶႃႈဢမ်ႇလႆႈၵႄႈ ပေႃးႁဝ်းၶႃႈပဵၼ်ၵႂႃႇၼႆ သဵင်ႈၼမ်ၼႃႇ။ မိူၼ်ၸိူင်ႉဝႃႈၼၼ်ႉ ၵႂၢမ်းတႆးပိူၼ်ႈဝႃႈ ပၢႆသလိူဝ်တူၵ်းၸၢၼ်း သမ်ႉၺႃးမႆႉၵၢၼ်းၸွမ်းပေႃႉ၊ ပေႃးလိူဝ်တူၵ်းၸၢၼ်း သမ်ႉၺႃးမႆႉၵၢၼ်းၸွမ်းပုင်ႈၼႆႁႃႉ ၼႃႇ ပဵၼ်ၸိူင်ႉၼၼ်။ ပေႃးတူၵ်းၸၢၼ်းယဝ်ႉ ၸင်ႇၵွႆႈပေႉၸၢၼ်း ပေႃးၼႆၵေႃႈ မၼ်းပေႃးၸဵပ်းယဝ်ႉၼႃႇၼေႃႈ။ ၵမ်ႈၽွင်ႈ ၶႃႁၵ်းယဝ်ႉ ၸင်ႇၵွႆႈၵႂႃႇၸူးတူၺ်းၼႆၵေႃႈ ပေႃးႁၵ်းယဝ်ႉၼႃႇ။ မိူဝ်ႈႁဝ်းပႆႇပဵၼ်သင်ၼႆ ႁဝ်းၸူးတူၺ်း ႁဝ်းၵႆႉတူၺ်း 1 ပီ 1 ပွၵ်ႈ၊ ဢမ်ႇၼၼ်ၵေႃႈ 3 လိူၼ် 1 ပွၵ်ႈ၊ 4 လိူၼ် 1 ပွၵ်ႈ။ ၼိုင်ႈ ႁဝ်းၵႆႉတူၺ်း ႁဝ်းၵေႃႈတေလႆႈမီးသတိ ဝီႇရိယ တေလႆႈမီးတၢင်းႁူႉ။ ပေႃးႁဝ်းမီးတၢင်းႁူႉ ႁဝ်းၵေႃႈႁူႉလၢႆးၵႄႈမၼ်း လၢႆးဝႄႈမၼ်း ၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ မိူဝ်ႈၼႆႉ ၶၢဝ်းယၢမ်းၵေႃႈ တဵမ်ၵႂႃႇယဝ်ႉၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ ၵေႃႈ မိူဝ်ႈၼႆႉ ႁူပ်ႉၵၼ်ၵႃႈၼႆႉၵွၼ်ႇ၊ ဝၼ်းမႂ်ႇ ႁူပ်ႉၵၼ်ထႅင်ႈၶႃႈၼေႃႈ။ တင်းၶႃႈ သြႃႇၶူးမိူင်းလီ ၸဵင်းမႆႇ လႄႈ ၸိၼ်းသႄ ၽူႈမီးတၢင်းႁူႉ လွင်ႈၸိၼ်းသႄ လွင်ႈႁူင်ၸုၺ်ႉ လွင်ႈပေႇတၢင်ႇၵႃႇလႃႇႁူင်ၸုၺ်ႉ ပေႇတၢင်ႇၵႃႇလႃႇၸိၼ်းသႄ လူင်းၸိၼ်း ၼႃႇ ၸူဝ်ႈ မၼ်းႁွင်ႉၸူဝ်ႈၶႄႇၼၼ်ႉၼႃႇၼေႃႈ။ မႃးတင်းလၢႆးၶႄႇ ၶိုတ်းၵၢပ်ႈၶိုတ်းပၢၼ်ၶႃႈ ၼႂ်းၵမ်ႇၽႃႇၼႆႉ။ ၼၼ်ႉၵေႃႈ လႆႈထွမ်ႇလႆႈငိၼ်းၵႂႃႇ မိူၼ်ၵၼ်ၶႃႈ။ မိူဝ်ႈၼႆႉ ႁဝ်းၶႃႈၵေႃႈ ယိၼ်းႁူမ်ယိၼ်းၸူမ်း တီႈလႆႈၽိတ်ႈပၢင်း ၸဝ်ႈမႃးဢွၵ်ႇတၢင်းႁူႉပၼ် ၼႂ်းလၢႆးၵၢၼ်ႁဝ်းၶႃႈ။ ႁဝ်းၶႃႈၵေႃႈ ယွၼ်းလိုဝ်းၵၼ်ၼႆၵွၼ်ႇၶႃႈၼေႃႈ။ ဝၼ်းမႂ်ႇ ႁူပ်ႉၵၼ်ထႅင်ႈၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ၸိၼ်းသႄၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။